ႁဝ်းလႆႈမႃးၽုၵ်ႇမႃးၽင် ႁဝ်းလႆႈမႃးႁဵတ်း တႃႇၼၵုသူဝ်ႇဝႆႉ ၵႃႈမၢၵ်ႇၵႃႈႁႅင်း ၵႃႈႁိုဝ်ၵႃႈၶႆႈ ႁဝ်းၸူးဝႆႉ ႁွမ်ဝႆႉ ႁဵတ်းဝႆႉ သၢင်ႈဝႆႉၼၼ်ႉ ႁဝ်းလႆႈမႃးပိၼ်ႇပႅၵ်ႇႁဵတ်းပဵၼ်ၵုသူဝ်ႇ ၼႂ်းသႃႇသၼႃႇဝႆႉယဝ်ႉ။ မိူဝ်ႈတၼ်းဝၼ်းမိူဝ်ႈၼႆႉ ဢၼ်ပဵၼ်တႃႇၼၵုသူဝ်ႇႁဝ်း ဢၼ်ႁဝ်းၽုၵ်ႇဝႆႉ ၽင်ဝႆႉ လူႇဝႆႉ တၢၼ်းဝႆႉ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ပဵၼ်ၵူဝ်ႇပႅင်ႇဢုၵ်ႉၸႃႇႁဝ်းယဝ်ႉ။ ၼမ်ႉဢမ်ႇလႆ ၾႆးဢမ်ႇမႆႈ ၽူႈလၵ်ႉၽူႈၸူၼ် ဢမ်ႇဢဝ်လႆႈယဝ်ႉၼႆ။ ဢၼ်ပဵၼ်ၵုသူဝ်ႇၼႆႉၼႃႇ ပေႃးႁဝ်းတၢႆၼႆၵေႃႈ မိူၼ်ၸိူင်ႉၼင်ႇ ၵွင်ႉငဝ်းႁဝ်းၼၼ်ႉ ၽၢတ်ႇယၢၼ်ႁဝ်း တေၸပ်းၸွမ်းႁွမ်းပႆ ၵူႈၸၢတ်ႈၵူႈပၢၼ်ၼႆႉ ၸမ်မိူဝ်ႈၸမ်တၢႆမႃး ပဵၼ်တီႈပိုင်ႈဢိင် ပဵၼ်တီႈဢႃးၵူဝ်းၼႆႉ ၵုသူဝ်ႇၼႆႉၼေႃႈ။ ပေႃးၸမ်မိူဝ်ႈၸမ်တၢႆမႃးၼႆႉ ဢၼ်ပဵၼ်ပီႈၼွင်ႉႁဝ်းၶဝ် မႃးသူႇမႃးၸႂ်း ပေႃးတဵမ်ႁိူၼ်းၵေႃႈ ပိူၼ်ႈၸၢင်ႈၸွႆႈႁဝ်း။ ၶူဝ်းၶွင်ဢုၵ်ႉၸႃႇငိုၼ်းၶမ်း ႁဝ်းႁဵတ်းဝႆႉႁႃဝႆႉ ပေႃးတဵမ်တိုၵ်းတဵမ်ယွင်ႈတဵမ်ယေးၵေႃႈ ၸၢင်ႈဢဝ်ၵႂႃႇၼႆ။ ဢၼ်ၼႆႉ ၸၢင်ႈပိုင်ႈဢိင်။ ဢၼ်ႁဝ်းတေလႆႈပိုင်ႈဢိင်ဢႃးၵူဝ်းၼႆႉ မီးၵုသူဝ်ႇၵူၺ်းၼႆ။ ၶိုၼ်းဝူၼ်ႉတူၺ်းလီလီ ပေႃးဝႃႈႁဝ်းၸမ်လူႉၸမ်တၢႆမႃးၼႆ ဝူၼ်ႉတူၺ်း ဢေႃႈ ပီႈၼွင်ႉၶဝ် လုၵ်ႈဝၢၼ်ႈလၢင်းဝၢၼ်ႈ ပီႈပီႈၼွင်ႉၼွင်ႉၵေႃႈ ပိူၼ်ႈၵေႃႈၸၢင်ႈၸွႆႈၵဝ် ၵဝ်ၵေႃႈၸၢင်ႈဢႃးၵူဝ်းၶဝ်ဢေႈ။ ၶူဝ်းၶွင်ဢုၵ်ႉၸႃႇငိုၼ်းၶမ်းၵေႃႈ ၸၢင်ႈၸွႆႈၵဝ်ဢေႈ ၵဝ်ၵေႃႈဢႃးၵူဝ်းၶဝ်လႆႈဢႃႈ။ မိူဝ်ႈၵဝ်ႁဵတ်းလႆႈႁႃလႆႈၼၼ်ႉ ဢၼ်ၵဝ်ႁဵတ်းဝႆႉ သၢင်ႈဝႆႉ ႁၢင်ႈဝႆႉ ပွင်ဝႆႉ ၵၢၼ်တႃႇၼၵုသူဝ်ႇ ၵၢၼ်သီႇလၵုသူဝ်ႇ ၵၢၼ်ၽႃႇဝၼႃႇၵုသူဝ်ႇၵဝ်ၼၼ်ႉၵူၺ်းယဝ်ႉ။ ပဵၼ်တီႈပိုင်ႈဢိင်ၵဝ် ပဵၼ်တီႈဢႃးၵူဝ်းၵဝ်ၼႆ ႁဝ်းၶိုၼ်းၽုၵ်ႇၸႂ်လႆႈ ဢၼ်ၼႆႉဝႃႈၼႆ ၸႂ်ၼႆႉလဵၵ်ႉဢႃႈ ၸႂ်လဵၵ်ႉဢႃႈ ၸႂ်ၼႆႉယႂ်ႇမႃးၼေႃႈ ယုမ်ႉႁေတၢႆလႆႈယဝ်ႉ။ သင်ၸိူဝ်ႉဝႃႈ ၵၢၼ်ၵုသူဝ်ႇဢမ်ႇႁဵတ်းဝႆႉ ၵႃႈမၢၵ်ႇၵႃႈႁႅင်း ၵႃႈႁိုဝ်ၵႃႈၶႆႈ ဢၼ်ႁဝ်းၸူးဝႆႉႁွမ်ဝႆႉၼၼ်ႉ ဢမ်ႇဢဝ်ပိၼ်ႇ ဢမ်ႇဢဝ်လႅၵ်ႈႁဵတ်းၵုသူဝ်ႇဝႆႉ ပေႃးၼႆ ပေႃးၸမ်လူႉၸမ်တၢႆၸမ်ႁၢႆမႃးၼႆ ႁႃတီႈပိုင်ႈဢိင်ဢႃးၵူဝ်းၼႆႉ ဢမ်ႇမီးဝႃႈ ပဵၼ်ၸလႄႈ ၽြႃးပဵၼ်ၸဝ်ႈဝႃႈ ၸလႄႈ ပိုင်ႈဢိင်ဢႃးၵူဝ်း လုၵ်ႈလၢင်း ပေႃႈမႄႈပီႈၼွင်ႉ သူၺ်ႇမဵဝ်း ဢမ်ႇလႆႈ။ ပိုင်ႈဢိင်ဢႃးၵူဝ်း ၶူဝ်းၶွင်ဢုၵ်ႉၸႃႇငိုၼ်းၶမ်း ႁၼ်ၵေႃႈ ဢမ်ႇၸၢင်ႈဢဝ်ၵႂႃႇလႆႈ ဢမ်ႇၸၢင်ႈႁဵတ်းႁိုဝ်။ ဢၼ်ၼႆႉ လူဝ်ႇပွင်ႇၸႂ်ဝႆႉ မိူဝ်ႈႁဝ်းႁဵတ်းလႆႈႁႃလႆႈၼၼ်ႉ တႃႇၵိၼ်တႃႇယမ်ႉ တႃႇၸႂ်ႉတႃႇသၢႆႇၼႆၵေႃႈ ဝႆႉၽွင်ႈ။ တႃႇတေဢဝ်ၵႂႃႇၸၢတ်ႈၼႃႈ တႃႇတေပဵၼ်တီႈပိုင်ႈဢိင် မိူဝ်ႈၸမ်လူႉၸမ်တၢႆမႃးၼႆၵေႃႈ လူဝ်ႇႁၢင်ႈႁႅၼ်း ႁဵတ်းၸိူင်ႉၼင်ႇမိူဝ်ႈၼႆႉဝႆႉၽွင်ႈ။ ဢၼ်ၼႆႉ ၵူၼ်းမီးမၢၵ်ႇတႃသွင်ၽၢႆႇယဝ်ႉ ဝႃႈပိူၼ်ႈဝႃႈၼေႃႈ။ ၵူၼ်းႁဝ်းၼႆႉ မီးမၢၵ်ႇတႃသွင်ၽၢႆႇ ၵမ်ႈၽွင်ႈမီးၽၢႆႇလဵဝ် ၵမ်ႈၽွင်ႈၼႆႉ မီးသီႇၽၢႆႇဝႃႈၼႆ။ ပေႃးၽြႃးပဵၼ်ၸဝ်ႈႁေႃး ႁဝ်းတေဢမ်ႇႁူႉၼႆၼႃႇ။ မၢၵ်ႇတႃသွင်ၽၢႆႇ ဢၼ်ဝႃႈၼႆႉ တႃႇတေၵိၼ်တေသၢင်ႇၸၢတ်ႈၼႆႉၵေႃႈ မိူဝ်ႈႁဝ်းပႆႇလူႉပႆႇၶွႆႈ ပႆႇႁၢႆပႆႇတၢႆၼႆႉ ယွၼ်ႉပိူဝ်ႈမီးတူဝ်လႄႈ လူဝ်ႇၵိၼ်လူဝ်ႇယမ်ႉ လူဝ်ႇၸႂ်ႉလူဝ်ႇသၢႆႇယူႇလႄႈ တႃႇၵိၼ်တႃႇယမ်ႉ တႃႇၸႂ်ႉတႃႇသၢႆႇ တႃႇၵိုတ်းတႃႇၶၢင်းၵေႃႈ လူဝ်ႇဝႆႉၽွင်ႈၼႆဢေႃႈ။ တႃႇတေဢဝ်ၵႂႃႇၸၢတ်ႈၼႃႈၵေႃႈ ဢဝ်ပိၼ်ႇဢဝ်လႅၵ်ႈႁဵတ်းၵုသူဝ်ႇၽွင်ႈၼႆ ၸိူင်ႉမိူဝ်ႈၼႆႉၼၼ်ႉ ဢဝ်မႃးလူႇမႃးတၢၼ်းၽွင်ႈ။ ဢၼ်ၸိူင်ႉသူမိူဝ်ႈၼႆႉၼႆႉ ပဵၼ်ၵူၼ်းမီးမၢၵ်ႇတႃသွင်ၽၢႆႇဝႃႈ ၽြႃးပဵၼ်ၸဝ်ႈဝႃႈ တႃႇၵိၼ်တႃႇသၢင်ႇၸၢတ်ႈၼႆႉၵေႃႈ ႁဝ်းဝႆႉၽွင်ႈ၊ တႃႇတေဢဝ်ၵႂႃႇၸၢတ်ႈၼႃႈၸၢတ်ႈတေမႃးၵေႃႈ ႁဝ်းဢဝ်ပိၼ်ႇဢဝ်လႅၵ်ႈႁဵတ်းၵုသူဝ်ႇဝႆႉၽွင်ႈ။ ပေႃးပဵၼ်ၸိူင်ႉၼႆ ပဵၼ်ၵူၼ်းမီးမၢၵ်ႇတႃသွင်ၽၢႆႇဝႃႈ ၽြႃးပဵၼ်ၸဝ်ႈဝႃႈ။ ၵေႃႉၼႆႉပဵၼ်ၵူၼ်းဢၼ်လီတီႈသုတ်း။ မၢင်ၵေႃႉၼႆႉ ႁႂ်ႈမီးမၢၵ်ႇတႃႁူၺ်ႇလဵဝ်ၵူၺ်းဝႃႈ တႃႇၵိၼ်တႃႇသၢင်ႇၸၢတ်ႈၼႆႉ တႃႇပျေႃႇတႃႇပႃး တႃႇမေႃႇတႃႇၸႂ်ႉၸၢတ်ႈၼႆႉၵူၺ်း မၢၼ်ႇမၢၼ်ႇ။ တႃႇတေဢဝ်ပိၼ်ႇဢဝ်လႅၵ်ႈႁဵတ်းၵုသူဝ်ႇ ႁႂ်ႈပေႃးထိုင်တီႈလူႉႁၢႆတၢႆမႃး ၼင်ႇႁိုဝ်တေပဵၼ်တီႈဢႃးၵူဝ်း တီႈပိုင်ႈဢိင် ဝႃႈၼႆ ႁဵတ်းဝႆႉ ၵမ်ႈၽွင်ႈၼႆႉၼႃႇ ဢၼ်လူႇဢၼ်တၢၼ်းၼႆႉ ၶဝ်ႁဵတ်း ႁဵတ်းၵေႃႈဢမ်ႇႁဵတ်းႁေ ယုမ်ႇၵေႃႈဢမ်ႇယုမ်ႇႁေ တၢင်းႁူႉၵေႃႈဢမ်ႇမီးႁေ ႁဵတ်းၼႆၼၼ်ႉၼႃႇ။ ၵမ်ႈၽွင်ႈၼႆႉ တၢင်းႁူႉဢမ်ႇမီးႁေ ႁမ်ႉပႆၸႂ်တၼ်ၼၼ်ႉ ႁမ်ႉၵႂႃႇႁၼ်ၽိတ်းတၢင်ႇပိူင်တၢင်ႇဢၼ် ႁဵတ်းၼႆ။ ဢၼ်ၸိူင်ႉပိူၼ်ႈဝႃႈ ၵႂႃႇႁဝ်းၵႂႃႇလူႇၵႂႃႇလွင်း ႁဝ်းၵႂႃႇၵျွင်း ႁဝ်းၵႂႃႇဢဝ်လႄႈသွမ်းၼႆ ဢၼ်ၸိူဝ်းဢၼ်ၸေႇတၼႃႇၵေႃႈဢမ်ႇမီး ဝႃႇသၼႃႇၵေႃႈဢမ်ႇမီး တၢင်းႁူႉတၢင်းႁၼ်ၵေႃႈဢမ်ႇမီး တၢင်းလၵ်းတၢင်းလႅမ်ၵေႃႈဢမ်ႇမီးၼၼ်ႉ သူႇတေႃႇၵွင်းတြႃးၵေႃႈဢမ်ႇလႆႈထွမ်ႇလႆႈယိၼ်းၼၼ်ႉ ၵၢမ်ႇဢၵျူဝ်းမၼ်းၵေႃႈ ဢမ်ႇယုမ်ႇယမ်သေ ပေႃးၼႆတႄႉ ၶဝ်တေပဵၼ်ႁၢင်ႈၼႆ ပေႃးပိူၼ်ႈႁွင်ႉပိူၼ်ႈၸူဝ်းၶဝ်ၸိူင်ႉၼၼ် ပေႃးၼႆ ၵူၼ်းထုၵ်ႇၼိမုၼ်ၸဝ်ႈဝႆႉ ၵႂႃႇၵျွင်း ၶဝ်ၵႂႃႇလူႇၵႂႃႇလွင်းၼၼ်ႉ ၶဝ်ၵႂႃႇသၢႆႈၼီႈၶဝ်ၸၢတ်ႈၵွၼ်ႇ ႁဵတ်းၼႆယဝ်ႉ။ ပေႃးပဵၼ်ၸိူင်ႉၼႆၼႆ ပိူၼ်ႈဝႃႈ မိတ်ႉသႃႇတိတ်ႉထိဝႃႈ ဢဝ်ၽိတ်းဢဝ်ပိူင်ႈဝႃႈၼၼ်ၼႃႇ။ ပေႃး ပေႃးႁဝ်းၽိတ်းႁဝ်းပိူင်ႈၸိူင်ႉၼႆၼႆ ပေႃးမီးဢယုဝႃႇတၸိူင်ႉၼႆၼႆ ၵူၼ်းမီးမၢၵ်ႇတႃၽၢႆႇလဵဝ်ၵူၺ်း တႃႇၵိၼ်တႃႇသၢမ်ၸၢတ်ႈၼႆႉလႄႈ ၶဝ်တေႁဵတ်း ၶဝ်တေႁႃယူႇ ၼေႃႈ။ ၵူၺ်းၼႃႇ တႃႇတေဢဝ်ၵႂႃႇၸၢတ်ႈၼႃႈၸၢတ်ႈတေမႃး ဢၼ်ပဵၼ်ၵုသူဝ်ႇၼၼ်ႉ ၶဝ်တေဢမ်ႇႁဵတ်း ၶဝ်တေဢမ်ႇႁႃၼႆ။ ပေႃးၸင်ႇတၢႆမႃးၼႆ ႁူႉလီၼႃႇၵမ်းၼႆႉ ပီႈၼွင်ႉၼႆႉ ပိူၼ်ႈမႃးၸႂ်ႉ ပေႃးတဵမ်ႁိူၼ်းၼႃႈ ပေႃးလိူမ်တႃ ပိူၼ်ႈပေႃးလိူမ်မုင်ႈၵႂႃႇ ယၢၵ်ႈတူၺ်းပိူၼ်ႈ ပေႃးတဵမ်ႁိူၼ်းပိူၼ်ႈဝႆႉ ပိူၼ်ႈၸၢင်ႈၸွႆႈႁဝ်းလႄႈ ၵမ်းလိုၼ်းသုတ်းမႃး ပိူၼ်ႈမႃးသင်ႇႁဝ်းၵႂႃႇၼႃႈ ၵႂႃႇၼႃႈ ၵႂႃႇႁႃဢူႈလီမႄႈလီ ဢယႃႇၼွင်ႇတႃႉ တၢင်းၼွင်ႉတၢင်းလင် ပိူၼ်ႈတေဝႃႈၼႆၵူၺ်း ၵႂၢမ်းသင်ႇပိူၼ်ႈ ဢၼ်ၼႆႉၵူၺ်းၼၼ်ႉၼႃႇ။ ၸႂ်လဵၵ်ႉဢႃႈ ပေႃးပိူၼ်ႈမႃးဝႃႈၼၼ် ႁဝ်းပေႃးၼႆ ၸႂ်ၼႆႉလဵၵ်ႉ ပေႃးတၢၼ်ႇယႂ်ႇၵႂႃႇ ပီႈၼွင်ႉၼႆႉ ပေႃးတဵမ်ဝၢၼ်ႈတဵမ်မိူင်း တဵမ်ႁိူၼ်းတဵမ်ယေး လုၵ်ႈဝႃႈလၢင်းဝႃႈ ငိုၼ်းၶမ်းဢုၵ်ႉၸႃႇပိတ်ႉၸေးၵေႃႈ လူႉပေႃးတဵမ်ပဵၼ်ဝႆႉ ဢမ်ႇၸၢင်ႈႁိုဝ်ဢႃးၵူဝ်း ဢမ်ႇၸၢင်ႈႁိုဝ်ပိုင်ႈဢိင်။ ပီႈၼွင်ႉၵေႃႈ ဢမ်ႇၸၢင်ႈဢႃးၵူဝ်း ဢမ်ႇၸၢင်ႈပိုင်ႈဢိင် ႁဵတ်းၵၢၼ်ပၢႆႈၸႂ်ႁဝ်းၵႂႃႇတိၵ်းတိၵ်း ၵႂႃႇလႃႈ ၵႂႃႇလႃႈ ၵႂႃႇႁႃဢူႈလီမႄႈလီဢႃႈ။ ယႃႇပေၼွင်ႉတႃႉ တၢင်းၼွင်ႉတၢင်းလင်ဢႃႈ ၼႆ မႃးသင်ႇၸိူင်ႉၼႆၵူၺ်းၼႆ သူၵေႃႈတေယၢမ်ႈႁၼ် တေယၢမ်ႈယိၼ်း ၼႆၼႃႇ။ မေႃပဵၼ်ၸိူင်ႉၼႆၵူၺ်းၼႆ ၵူၼ်းမီးမၢၵ်ႇတႃၽၢႆႇလဵဝ်ၼႆႉ ပေႃးၸင်ႇတၢႆမႃးၵေႃႈၼႆ တီႈပိုင်ႈဢိင် တီႈဢႃးၵူဝ်းၼႆႉ ဢမ်ႇမီးဢဝ်ၵမ်းၼႆႉ မိူဝ်ႈယူႇလီၵိၼ်ဝၢၼ် မိူဝ်ႈႁဵတ်းလႆႈ ၼၼ်ႉၵေႃႈ ဢမ်ႇႁၢင်ႈႁႅၼ်းဝႆႉ ၵၢၼ်ၵုသူဝ်ႇၼႆႉ ပေႃးပဵၼ်ၸိူင်ႉၼၼ် ၸႂ်လႄႈ ၸၢင်ႈဢႃးၵူဝ်းၽႂ်။ မိူၼ်ၸိူင်ႉၵူၼ်းတူၵ်းၼမ်ႉၼၼ်ႉ တေဝၵ်ႉဢၼ်လႂ် တေတၢဝ်းဢၼ်လႂ်ၵေႃႈ ဢမ်ႇၸၢင်ႈ ၸႂ်လႄႈ။ မေႃပဵၼ်ၸိူင်ႉၼႆဝႃႈၼႆ ဢၼ်ၼႆႉၼႃႇ ၵူၼ်းမီးမၢၵ်ႇတႃၽၢႆႇလဵဝ်ဝႃႈ ၵူၼ်းမဵဝ်းၼၼ်ႉ။ ဢၼ်မီးသေၽၢႆႇတႄႉ ဢမ်ႇလူဝ်ႇဝႃႈႁဝ်းၼၼ်ႉတႄႉ ၼေႃႈ တႃႇတေၵိၼ်တေသၢင်ႇၸၢတ်ႈၼႆႉၵေႃႈ ဢမ်ႇၸုဢမ်ႇႁွမ်သင်ဝႆႉ ဢမ်ႇမီးသင်ဝႆႉ ဢမ်ႇႁၢင်ႈႁႅၼ်းသင်ဝႆႉ။ တႃႇတေဢဝ်ပိၼ်ႇဢဝ်လႅၵ်ႈႁဵတ်းၵုသူဝ်ႇ တႃႇၸၢတ်ႈၼႃႈဢေႇၼႆၵေႃႈ ဢမ်ႇႁၢင်ႈႁႅၼ်းသင်ဝႆႉ။ ၼၼ်ႉတႄႉ မီးမၢၵ်ႇတႃသေၽၢႆႇၼၼ်ႉတႄႉ။ ၵူၼ်းမီးမၢၵ်ႇတႃၽၢႆႇလဵဝ်ၼၼ်ႉ တင်းလႆႈၵိၼ်လႆႈသၢင်ႇၸၢတ်ႈၼႆႉၼႆႉ ဢၼ်မီးသေၽၢႆႇတႄႉ ၸၢတ်ႈၼႆႉၵေႃႈ လႆႈယွၼ်းၵိၼ်ၶေႃၵိၼ် ပဵၼ်ၸိူင်ႉၼၼ်ၼေႃႈ။ တၢႆၵႂႃႇၸၢတ်ႈၼႃႈၸၢတ်ႈတေမႃးၵေႃႈ တေႁိုဝ်ပူၼ်ႉလႆႈလႃႇ ပေႃးဝႃႈၵူၼ်းယွၼ်ႉပိူဝ်ႈႁဝ်းတင်းႁၢင်ႈႁႅၼ်းႁၢင်ႈဝႆႉၼႃႇ ၵုသူဝ်ႇမၼ်းတင်းမီးၼႃႇ။ ၵူၼ်းႁဝ်းၼႆႉ ယူႇၸွမ်းၵၢမ်ႇ ယူႇၸွမ်းၵုသူဝ်ႇ ႁင်းၽႂ်ႁင်းမၼ်းၼႃႇ။ ၵၢမ်ႇႁဝ်းမီးၵႃႈႁိုဝ်ၵေႃႈ တေလႆႈၵိၼ်ၵႃႈၼၼ်ႉ၊ ၵုသူဝ်ႇႁဝ်းမီးၵႃႈႁိုဝ်ၵေႃႈ ႁဝ်းတေလႆႈသၢင်ႈၵႃႈၼၼ်ႉ ၼေႃႈ။ ၸင်ႇဝႃႈ ၵုသူဝ်ႇၼႆႉ ပဵၼ်တီႈပိုင်ႈဢိင်ဢႃးၵူဝ်း ၼႆ ၽြႃးပဵၼ်ၸဝ်ႈ ၼေႃႈ။ ၵၢမ်ႇၼႆႉပဵၼ်ပေႃႈမႄႈႁဝ်း၊ ၵၢမ်ႇၼႆႉပဵၼ်သူၺ်ႇမဵဝ်းပီႈၼွင်ႉႁဝ်း၊ ၵၢမ်ႇၼႆႉပဵၼ်ဢုၵ်ႉၸႃႇၵူဝ်ပႅင်ႇႁဝ်း၊ ပဵၼ်တီႈပိုင်ႈဢိင်ဢႃးၵူဝ်းႁဝ်း ၸၢတ်ႈၼႆႉၸၢတ်ႈၼႃႈယဝ်ႉ ဝႃႈၵၢမ်ႇၵုသူဝ်ႇၼႆႉ။ ပေႃးႁဝ်းမီးၵၢမ်ႇၵုသူဝ်ႇၵေႃႈၼႆ ဢူဝ်း ၸဝ်ႈဢိူၺ်း လႆႈသူမ်ၸႂ်မႆႈၸႂ်သႄႈ၊ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇသႄႈ၊ ၵႃႉငၢႆႈၶၢႆၶၢတ်ႇဢိူဝ်ႈ။ ပေႃးႁဝ်းမီးၵုသူဝ်ႇ ၽုၵ်ႇသင်သွမ်ႈသင်ၵေႃႈ မၢၵ်ႇပူင်းႁူင်းၵွၼ်ႈဢိူဝ်ႈ၊ လႆႈၶွၼ်ႇလႆႈငိူဝ်ႈဢိူဝ်ႈ ႁဵတ်းၸိူင်ႉၼႆ။ ပေႃးၵုသူဝ်ႇႁဝ်းၵုမ်ႇ ၵုသူဝ်ႇႁဝ်းၸွႆႈ ပေႃးၼႆ ႁဵတ်းတေႃႇၵေႃႇမၢၼ်ႇတႄႉတႄႉ။ ႁဝ်းႁဵတ်းသင်ၵေႃႈ မိူၼ်ၸိူင်ႉၼင်ႇဢထၢင်ႇ မိူၼ်ၸိူင်ႉၼင်ႇၵၢင်ၸႂ်ႁဝ်းယိူင်းဢၢၼ်း ႁဵတ်းၼႆဢိူဝ်ႈ။ ပေႃးၵၢမ်ႇၵုသူဝ်ႇဢမ်ႇၸွႆႈ ပေႃးၼႆ ဢူဝ်း ၸဝ်ႈဢိူၺ်း ႁဵတ်းသင်ပဵၼ်သင်ဢိူဝ်ႈ၊ ႁဵတ်းသင်တေႃႇၵေႃႇသင်မၢၼ်ႇ ၵမ်ႈၽွင်ႈပေႃးလႆႈပွင်ႇ ဢထၢင်ႇၼႆႉ မႃၵိၼ်သဵင်ႈႁႃႉၵေႃႈဝႃႈၼႆ။ ပေႃးဝႃႈၼႆ ပေႃးၵၢမ်ႇၸွႆႈ ပဵၼ်ၸိူင်ႉၼၼ်ၵႂႃႇၼႆ ၸင်ႇဝႃႈ ၵၢမ်ႇၵုသူဝ်ႇ ဢၼ်ဝႃႈၼႆႉ မၼ်းမီးတႄႉယူႇၼႆ။ ဢၼ်ၼႆႉ ႁဝ်းလူဝ်ႇပွင်ႇၸႂ်။ ၵမ်ႈၽွင်ႈၼႆႉ ပေႃးလႃႈ ၶိုဝ်းၵၢမ်ႇ ၶိုဝ်းၵုသူဝ်ႇဝႃႈၼႆ ယွၼ်ႉပိူဝ်ႈမၼ်းႁၼ်လႆႈလႄႈ ၵၢမ်ႇဢၼ်ဝႃႈၼႆႉ ႁၼ်လႆႈ၊ ၵုသူဝ်ႇဢၼ်ဝႃႈၼႆႉ ႁၼ်လႆႈ။ ဢဝ်မၢၵ်ႇတႃၼိူဝ်ႉႁဝ်းတူၺ်းၼႆ မၼ်းႁၼ်၊ ပေႃးဢဝ်မၢၵ်ႇတႃၺၢၼ်ႇတူၺ်းၵူၺ်း မၼ်းၸင်ႇတေႁၼ်ၼႆ။ ဢၼ်ၼႆႉၼႃႇ မၼ်းပဵၼ်ၸိူင်ႉၼၼ်ဝႆႉၼႆ။ ၵၢမ်ႇၵုသူဝ်ႇၼႆႉ မၼ်းမီးတႄႉယူႇၼႆ။ ဢၼ်ပိူၼ်ႈၵုသူဝ်ႇယႂ်ႇၼၼ်ႉ ပိူၼ်ႈ ဢူဝ်း ၸဝ်ႈဢိူၺ်း မၢၵ်ႈမီးလီပဵၼ်ပၼ်ၼႆ ထူၼ်ႈႁဵဝ်ႈဢႃႈ။ ဢၼ်ပိူၼ်ႈၵုသူဝ်ႇယႂ်ႇ ၵုသူဝ်ႇႁႅင်းၼႃႇ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇႁဵဝ်ႈလႄႈ ဢူဝ်း ပိူၼ်ႈမၢၵ်ႈမီးလီပဵၼ်ပၼ်ၼႆ ႁိူၼ်းၶွင်ပိူၼ်ႈၼႆႉ ၵမ်းၵႃႈလႂ်ၵေႃႈမီး ၵႃႈလႂ်ၵေႃႈမီးၼႆ ပီႈပိူၼ်ႈၼွင်ႉပိူၼ်ႈၵေႃႈ ၵႂႃႇလႂ်ၵေႃႈ ႁၢင်ႈပဵၼ်ၵူၼ်းႁွင်ႉႁႃလၢႆလၢႆ ၼႆႉ ပေႃးႁဝ်းမီးငိုၼ်းမီးၶမ်း ဢုၵ်ႉၸႃႇပိတ်ႉၸေး တဵမ်ယွင်ႈတဵမ်ယေးမႃး ပေႃးၼႆတႄႉ ပီႈၼွင်ႉၵေႃႈလိူင်ႇတႄႉ ၼေႃႈ မိတ်ႉသူၺ်ႇတႆးၵေႃႉၵေႃႈၼမ်တႄႉ ၵႂႃႇတၢင်းလႂ်ၵေႃႈ ဢမ်ႇလႆႈသူမ်ၸႂ်မႆႈၸႂ် ပဵၼ်ၵူၼ်းႁွင်ႉႁႃလၢႆလၢႆ ႁဵတ်းၼႆဢိူဝ်ႈ။ ပေႃးဝႃႈဢမ်ႇမီးၵုသူဝ်ႇၵၢမ်ႇ ပေႃးၼႆ ဢုၵ်ႉၸႃႇၵေႃႈဢမ်ႇမီးလႄႈ ၼေႃႈ ၵူၼ်းၵွတ်ႇၵူၼ်းၽၢၼ် ၵူၼ်းၶေႃၵူၼ်းယွၼ်းၸိူဝ်းၼႆႉ ၽႂ်မႃးႁွင်ႉၵေႃႈ မိူဝ်းၼွၼ်းႁဵတ်းၶႅၵ်ႇႁဝ်းလႆႈ ၽႂ်မႃးဝႃႈၵေႃႈ သူၸိူဝ်းၼႆႉတွၼ်ႈဝႃႈ ဝႃႈႁဝ်းၵေႃႈႁၼ်ၵူၼ်းယွၼ်း တွၼ်ႈမႃးႁိူၼ်းႁဝ်း တမ်ႇၵဵဝ်ႇဢႃႈ လႄႈၼႃႇ ထုၵ်ႇၼႆႉ မိူၼ်ၼႆဢႃႈ ၵူၼ်းၼႆႉ ပေႃးဢမ်ႇမီးၵုသူဝ်ႇၵၢမ်ႇ မိူဝ်ႈၼႆႉတူၺ်းလႃႈ ၵူၼ်းၶေႃၵူၼ်းယွၼ်း မိူဝ်ႈၶႅၵ်ႇႁဝ်းၶႃႈလႄႈၼႆၵေႃႈ ၽႂ်မႃးဝႃႈ ၼႆႉၼႃႇ မႃးၶႃႈ မႃးၼွၼ်းႁိူၼ်းႁဝ်းၶႃႈ မႃးၶႅၵ်ႇႁဝ်းၶႃႈလႄႈၵေႃႈ ၽႂ်မႃးဝႃႈ ပဵၼ်ၸိူင်ႉၼၼ်ၼႃႇ ၽႂ်မႃးႁွင်ႉႁႆႈ ၼၼ်ႉလႄႈၼႆႉ ဢၼ်ၼႆႉဢႃႈ ႁၼ်ႁူၼႃႈတႂ်ႈတႃ ဢၼ်ၼႆႉ ႁဝ်းလူဝ်ႇလၵ်းလႅင်းဢိူဝ်ႈ၊ ႁဝ်းလူဝ်ႇႁၢင်ႈႁႅၼ်းဢိူဝ်ႈ။ တႃႇၽဝၸၢတ်ႈပၢၼ်ၸဝ်ႈၵဝ်ႇ တေဢမ်ႇလႆႈလၢၼ်ႈလိူင်ႈၼႆႉ ႁဝ်းလူဝ်ႇႁၢင်ႈႁႅၼ်း။ ပိူၼ်ႈၸၢင်ႈႁႅၼ်းပၼ်ႁဝ်း ပေႃးႁဝ်းဢမ်ႇႁႅၼ်းဢဝ်ၵူၺ်းႁဝ်း။ မိူၼ်ၸိူင်ႉၵူၼ်းၵိၼ်ၶဝ်ႈၼၼ်ႉၼႃႇ ၶႂ်ႈၵိၼ်ၵေႃႈ မၼ်းဢိမ်ႇဝႆႉလႄႈ ၼႆႉၼႃႇ။ ဢၢႆႈ ပေႃးႁဝ်းတၢႆမႃး ပိူၼ်ႈတေႁႅၼ်းသွပ်းၸဵတ်းသွပ်းၵူဝ်ႇၸႃႉၵႂႃႇ။ လႄႈ ပိူၼ်ႈဝႃႈ ၵုသူဝ်ႇတၢင်းလီၼႆႉ တီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် ၼင်ႇၵွႆႈသႃႇထုဢဝ်ၵႂႃႇၼႆႉ ၵမ်ႈၽွင်ႈၼႆႉ ၸူးငၢႆႈၼႆႉ ဢၼ်ၼၼ်ႉ ဢမ်ႇသေၶႃႈ။ ဢၼ်ၼၼ်ႉၼႃႇ ဢမ်ႇသေၶႃႈ ယႃႇပေၵႂႃႇဢႃးၵူဝ်း ဢၼ်ၼၼ်ႉၼႃႇ။ ႁဝ်းႁဵတ်းဢဝ်ႁင်းႁဝ်းၼႆႉ လီတီႈသုတ်းယဝ်ႉ။ မိူဝ်ႈပႆႇတၢႆပႆႇႁၢႆၼႆႉ မိူဝ်ႈလဵဝ်ၼႆႉ ၵမ်ႇမထၢၼ်းႁဝ်းပေႃႇမႃးၼႆႉ ဢူဝ်း ၵၢမ်ႇသုၼ်ႇမုၼ်လီတႄႉတႄႉ ပီႈၼွင်ႉၼမ်ႉၸၢင်ႁဝ်း။ ၵမ်ႈၽွင်ႈမႃးဢဝ်ဝေႇယႃႇဝိတ်ႉၸၵုသူဝ်ႇ၊ ၵမ်ႈၽွင်ႈမႃးဢဝ်တႃႇၼၵုသူဝ်ႇ၊ ၵမ်ႈၽွင်ႈမႃးၶဝ်ႈတြႃးဢဝ်ၵုသူဝ်ႇ။ လူဝ်ႇထူၼ်ႈယဝ်ႉဝႃႈၼေႃႈ။ ၵုသူဝ်ႇလႆႈၼမ်တႄႉတႄႉ ၸူဝ်ႈၵမ်ႇမထၢၼ်းၼႆႉ ပေႃႇမႃးၼႆႉ ပီႈၼွင်ႉမိူင်းၼမ်ႉၸၢင်ဢႃႈ။ ၸွင်ႇၸႂ်ႈ။ ၽူႈပွၵ်ႈၼႆႉ ႁဝ်းတမ်းတွၼ်ႈၵႂႃႇႁဵတ်း ဝေႇယႃႇဝိတ်ႉၸၼႆႉၵေႃႈ ၵမ်ႇမထၢၼ်းႁဝ်းပေႃႇမႃးၼႃႇ ႁွင်ႉႁႃ မႃးလႄႈ မႃးလႄႈ ဢူဝ်း ဢွၼ်ၵၼ်မႃး ၵုသူဝ်ႇႁဝ်းလႆႈၼမ်တႄႉတႄႉ ၸွင်ႇလႆႈၼမ်။ တႃႇၼၵေႃႈႁဝ်းလႆႈ၊ သီႇလၵေႃႈႁဝ်းလႆႈ၊ ၽႃႇဝၼႃႇၵေႃႈႁဝ်းလႆႈ၊ ဝေႇယႃႇဝိတ်ႉၸၵုသူဝ်ႇၵေႃႈႁဝ်းလႆႈ ၼေႃႈ။ တႂ်ႈပရိတ်ႈၵေႃႈ ႁဝ်းလႆႈထွမ်ႇ၊ တြႃးၵေႃႈ ႁဝ်းလႆႈထွမ်ႇ။ ပေႃးႁဝ်းလႆႈထွမ်ႇတြႃး ပေႃးၼႆ ဢၼ်ပႆႇပွင်ႇၸႂ်ၵေႃႈ လႆႈပွင်ႇၸႂ်မႃး၊ ဢၼ်ပႆႇလႆႈႁူႉၵေႃႈ ႁူႉမႃး။ ႁဵတ်းၸိူင်ႉၼႆၼႆႉ တၢင်းႁူႉတၢင်းႁၼ် တၢင်းလၵ်းတၢင်းလႅမ်ၼႆႉ တဵမ်မႃးၼႆၼႆႉ ၵုသူဝ်ႇၼႆႉ ပွင်ႇမႃးၼမ်တႄႉတႄႉ။ ႁဝ်းႁႃးသြႃႇတၵႃႇ ၽွမ်ႉၵၼ်ႁဵတ်းၵမ်ႇမထၢၼ်း ၼေႃႈ၊ ၽယႃးပိၶၢၼ်ႉ ပဵၼ်သုၼ်ႇႁဝ်းဢၼ်ၼၼ်ႉ ၼေႃႈ။ သႃႇသၼႃႇၼႆႉ မႃးႁိူဝ်ႈပၼ်ၼႂ်းမိူင်းႁဝ်း။ ႁဝ်းမီးတိုၵ်ႉၵမ်ႇမထၢၼ်း ယႃႇပေၶၢၼ်ႉ။ ပေႃးထိုင်ၶိင်ႇႁဝ်းမႃး ၶိင်ႇဢဝ်လႄႈသွမ်းလႄႈ ၶိင်ႇဝေႇယႃႇဝိတ်ႉၸလႄႈၼႆႉ ႁဝ်းလူဝ်ႇမႃး။ မိူဝ်ႈလဵဝ် ႁဝ်းဢမ်ႇၼႃႈလဵၵ်ႉယဝ်ႉ၊ ႁဝ်းဢမ်ႇလႆႈၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈၼႃႇ။ ဢမဵဝ်းၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈၼႆႉ ဢမ်ႇလႆႈၼႃႈလဵၵ်ႉဢႃႈ။ ႁႃႉ တၵႃႇလူင် လဵၵ်ႉဢိူဝ်ႈ။ ပေႃးဝႃႈၶိုၼ်ႈၶူၺ်ပိူၼ်ႈၼႆႉ ၼႃႈလဵၵ်ႉၼႃႇၶႃႈ။ မိူဝ်ႈႁဝ်းတေၸႃႉမႃးၼမ်ႉၸၢင် မီးတၵႃႇၵေႃႉမႃးလၢတ်ႈႁဝ်းၼႃႇ၊ ၸဝ်ႈသြႃႇ မဵဝ်းမုၼ်ၸဝ်ႈၼႆႉ မိူၼ်တင်းၵူၼ်းၶိုၼ်ႈၶူၺ်ပိူၼ်ႈဝႆႉဢိူဝ်ႈ။ ဝၢင်းႁဝ်းၼႃႇ ၼႆႉၵေႃႈလီတွင်းယူႇၼႃႇ။ မိူၼ်ႁိုဝ် ၵူၼ်းၶိုၼ်ႈၶူၺ်ပိူၼ်ႈၼႆႉ ၼႃႈလဵၵ်ႉဢိူဝ်ႈၸဝ်ႈ ဝႃႈၼႃႇ။ ႁဝ်းၵူၼ်းဝႃႈၶိုၼ်ႈၶူၺ်ပိူၼ်ႈၼႆႉ ႁဝ်းၽိတ်းၵေႃႈ ႁဝ်းလႆႈလူင်းႁိူၼ်းဢႃႈ၊ ပိူၼ်ႈၽိတ်းၵေႃႈ ႁဝ်းလႆႈလူင်းႁိူၼ်းဢႃႈ ၼႆဝႃႈ။ ၸွင်ႇၸႂ်ႈၸိူင်ႉၼၼ် ၸႂ်ႈႁိုဝ်။ ႁဝ်းမႃး မုၼ်ၸဝ်ႈၼင်ႈၵျွင်းၼႆႉၵေႃႈ ႁဝ်းၽိတ်းၵေႃႈ ႁဝ်းလႆႈလူင်းၵျွင်းဢႃႈ၊ တၵႃႇၽိတ်းၵေႃႈ ႁဝ်းလႆႈလူင်းၵျွင်းဢႃႈ ၼႆဝႃႈၼႃႇ။ ဝႃႈ မၼ်းၵူၼ်းၶိုၼ်ႈၶူၺ်ပိူၼ်ႈၵူၺ်း မုၼ်ၸဝ်ႈၼႆႉ ဝႃႈၼႃႇ။ ဢႃႇၸႃႇတိၼႆႉ ႁဝ်းၼႆႉၼေႃႈ ၼႃႈလဵၵ်ႉဢႃႈၼႃႇ။ မုၼ်ၸဝ်ႈၼႆႉ တၵႃႇၽိတ်းၵေႃႈ မဵဝ်းတၵႃႇၼႆႉ တေထွၼ်ႁိူၼ်းပၢႆႈ မၼ်းပိူၼ်ႈႁဵတ်းဢႃႈ ၼႆႉၼႃႇ။ လူဝ်ႇမုၼ်ၸဝ်ႈပၢႆႈဝႆႉလႄႈ တင်းမုၼ်ၸဝ်ႈတၵႃႇၽိတ်းၵၼ် ပေႃးၼၼ်ၸႃႉ မိူၼ်ၶိုၼ်ႈၶူၺ်ပိူၼ်ႈဝႆႉဝႃႈ မုၼ်ၸဝ်ႈ။ ဢၼ်ၼႆႉၵေႃႈ ၸႂ်ႈတႄႉၼေႃႈဝႃႈ ၼႃႈလဵၵ်ႉ ၸွင်ႇၸႂ်ႈ။ ၵူႈပွၵ်ႈၼႃႇ ႁဝ်းလႆႈၶိုၼ်ႈၶူၺ်ပိူၼ်ႈ ၶိုၼ်ႈပႂ်ႉပိူၼ်ႈ ႁဵတ်းၼႆ ၸွင်ႇဝႃႈၼႃႇ ၼေႃႈ။ ႁဝ်းဢမ်ႇမီးၵမ်ႇမထၢၼ်းလႄႈ လႄႈၸွၼ်ပီႈၼွင်ႉပၢင်လူင် ၼႆ ၵႂႃႇၸွၼ်ပီႈၼွင်ႉလွႆလႅမ် ၵႂႃႇၸွၼ်ပီႈၼွင်ႉၼႃးၶၢၼ် မိူင်းၼၢႆး ၵုင်းမူၼ်း ႁဵတ်းၼႆၵႂႃႇၼႆႉ ၵႂႃႇပေႃးၸွတ်ႇလႄႈ ပီႈၼွင်ႉၼမ်ႉၸၢင်ၼႆႉ ၵႂႃႇပေႃးၽႅဝ်ၸႄႈတွင်ႇၵျီးၸႄႈပုၼ်ႉ ၵုၼ်ႁဵင်ၵေႃႈၵႂႃႇ မိူင်းပၼ်ႇၵေႃႈၵႂႃႇ ႁဵတ်းၼႆ ထူဝ်ႈၼႆႉ ႁဝ်းလႆႈၵႂႃႇၸွၼ်ပိူၼ်ႈႁဵတ်းၼၼ်ၼႃႇ ႁဝ်းဢမ်ႇမီးၼႃႇ ၵူႈပဵင်း ၼႆႉၼႃႇ။ မိူဝ်ႈလဵဝ် ၵမ်ႇမထၢၼ်းႁဝ်းပေႃႇမႃးၼႆႉ ၵုသူဝ်ႇႁဝ်းလႆႈၼမ်တႄႉတႄႉ ၸွင်ႇလႆႈၼမ်။ မိူဝ်ႈၼႆႉ ႁဝ်းမီးဢႃႈၼေႃႈ ၵုသူဝ်ႇႁဝ်းလႆႈၼမ် ႁဝ်းလူဝ်ႇႁူမ်ၸူမ်း ၸွင်ႇၸႂ်ႈ။ ႁဝ်းမီးၵမ်ႇမထၢၼ်းၼေႃႈ ႁဝ်းႁူမ်ၸူမ်း ဢၼ်ပဵၼ်ၵမ်ႇမထၢၼ်းၼႆႉ ႁူမ်ႁဝ်းတင်းတၵႃႇ တူင်ႇဝဵင်းၼမ်ႉၸၢင်တင်းဝဵင်းၼႆႉ ၼေႃႈ။ ပေႃးမိူၼ်ၸိူင်ႉပႆၺီႇလႃႇၶၢမ်ႇမႃး ပေႃးၼႆ ပီႈၼွင်ႉၵႃႈလႂ်ၶႃႈ ဢဝ်ၼမ်ႉၸၢင်ၶႃႈ တိုၵ်ႉၵမ်ႇမထၢၼ်းလႂ်ၶႃႈ တိုၵ်ႉၵမ်ႇမထၢၼ်းၼမ်ႉၸၢင်ၶႃႈ ၸွင်ႇႁဝ်းလႆႈၼႃႈလဵၵ်ႉဢႃႈ။ ႁဝ်းမီးၸိူင်ႉပိူၼ်ႈ ႁဝ်းလႆႈၼႃႈလဵၵ်ႉၼႃႇ။ ဢူဝ်း ၼမ်ႉၸၢင်ႁဝ်းမီးသွင်တိူၵ်ႈ ပီႈၼွင်ႉလွႆၶဝ်ႁဵတ်းတိူၵ်ႈၼႆႉ မီးတင်းမိူင်းၸိၵ်ႈၼႃႇ။ ၸွင်ႇသူယၢမ်ႈၽႅဝ် ယၢမ်ႈၽႅဝ်ႁိုဝ်။ ၼႆႉ ႁဝ်းမီးသွင်တိူၵ်ႈၼႃႇ။ ႁဵတ်းၸိူင်ႉၼႆၼႆႉ ႁဝ်းမီးသွင်တိူၵ်ႈ မိူဝ်ႈမီးၵေႃႈမီး ပေႃးမီးပေႃးလႆႈတွင်းပၢၼ်ဢႃႈ မီးၼေႃႈ ၼေႃႈ။ ဢၼ်ၼႆႉဢႃႈ လီႁူမ်ၸူမ်းဢႃႈၼေႃႈ လီႁူမ်ၸူမ်းၼႆႉ ပဵၼ်သုၼ်ႇႁဝ်းဢၼ်ၼႆႉ ၼေႃႈ တိုၵ်ႉႁႂ်ႈလွၵ်းၼႃးလီႁဝ်းဢၼ်ၼႆႉ ၸွင်ႇၸႂ်ႈ ပဵၼ်တီႈမႃးၽုၵ်ႇမႃးၽင်ဢၼ်ၼႆႉ ၼေႃႈ ပဵၼ်တိုၵ်ႉႁႂ်ႈလွၵ်းၼႃးဢၼ်လီတီႈသုတ်းဢၼ်ၼႆႉ ၵႃႈၼႆႉၼႆႉ ပိူၼ်ႈဢႃးထုၵ်ႇတြႃး ပိူၼ်ႈမၢတ်ႈႁႂ်ႈၵိၼ် တွင်းႁႂ်ႈၵိၼ် ၸွင်ႇၸႂ်ႈ ၼေႃႈ ၵိၼ်ၵမ်းလႂ်တွင်းၵမ်းၼၼ်ႉ ၵဵဝ်ႉၵမ်းလႂ်တွင်းၵမ်းၼၼ်ႉ ဢိုၼ်ၵမ်းလႂ်တွင်းၵမ်းၼၼ်ႉ ၸွင်ႇၸႂ်ႈ။ မိူဝ်ႈႁဝ်းတွင်း ပေႃးၼၼ် လေႃးၽဢမ်ႇတၼ်းပဵၼ် တေႃးသဢမ်ႇတၼ်းပဵၼ် မေႃးႁဢမ်ႇတၼ်းပဵၼ် သူၵေႃႈယၢမ်ႈၶဝ်ႈၼႃႇ ၵမ်ႇမထၢၼ်း ၸွင်ႇၸႂ်ႈ ၼႅတ်ႈ လီ ဢၼ်ၼႆႉၼႃႇ တိုၵ်ႉႁႂ်ႈလွၵ်းၼႃးဢၼ်လီတီႈသုတ်းဢၼ်ၼႆႉ ၼေႃႈ။ မိူဝ်ႈၵၢင်ႁဝ်းသုမ်ႇမုၼ် ႁဝ်းလီၸၢင်ႈထိုတ်ႈၸၢင်ႈၺႃးၼႆႉ ႁဝ်းလူဝ်ႇဢွၼ်ၵၼ်မႃးၽုၵ်ႇမႃးၽင် ၼေႃႈ၊ လူဝ်ႇမႃးႁဵတ်းၵႃႇယၵုသူဝ်ႇ ဝေႇယႃႇဝိတ်ႉၸၵုသူဝ်ႇ ၸွင်ႇၸႂ်ႈ။ ႁဝ်းဢမ်ႇမီးငိုၼ်းဢဝ်လႄႈသွမ်းလႆႈၵေႃႈ ႁဝ်းၵႂႃႇႁဵတ်းၵႃႇယၵုသူဝ်ႇ ဝေႇယႃႇဝိတ်ႉၸၵုသူဝ်ႇၼႆႉ ႁဝ်းမႃးမိူဝ်းမႃးတင်ႈ မႃးႁုင်မႃးယွင်ႈပၼ်ႇသွမ်း ၼႆႉ ပဵၼ်ၵုသူဝ်ႇလၢႆလၢႆၼႆႉ။ ပိူၼ်ႈလူႇပိူၼ်ႈတၢၼ်း ႁဝ်းမႃးလူႇမႃးတၢၼ်း၊ ပိူၼ်ႈၶၢမ်ႇသိၼ် ႁဝ်းၶၢမ်ႇသိၼ်၊ သိၼ်ၵေႃႈႁဝ်းလႆႈ၊ ပိူၼ်ႈထွမ်ႇပလိၵ်ႈထွမ်ႇတြႃးၵေႃႈ ႁဝ်းလႆႈထွမ်ႇ၊ တၢင်းႁူႉတၢင်းႁၼ်ၵေႃႈ ႁဝ်းလႆႈငိၼ်း၊ ဢၼ်ပွင်ႇၸႂ်ၵေႃႈ လႆႈပွင်ႇၸႂ်မႃး ၼႆႉ။ သတ်ႉထႃႇတြႃးႁဝ်း ဢၼ်ပႆႇမီးၵေႃႈမီးမႃး၊ ၸေႇတၼႃႇႁဝ်း ဢၼ်ပႆႇမီးၵေႃႈမီးမႃး ၸွင်ႇၸႂ်ႈ။ ၸိူဝ်ႉၽၼ်းပႃႇရမီႇၵုသူဝ်ႇႁဝ်းၼၼ်ႉ ဢၼ်ပႆႇလႆႈမီးၵေႃႈမီးမႃးၼႆႉ။ ဢၼ်ၼႆႉႁူမ်ၸူမ်း လီႁူမ်ၸူမ်းတႄႉတႄႉ။ ၸဝ်ႈလႆႈၸဝ်ႈႁူမ်ၸူမ်းယဝ်ႉၼႆႉ ၼေႃႈ၊ ၸဝ်ႈႁူမ်ၸူမ်းလႆႈမႃးႁဵတ်းၵမ်ႇမထၢၼ်းၼႆၵေႃႈ ၵမ်းလိုၼ်းသုတ်းမႃး ႁဝ်းမုၼ်ၸဝ်ႈလႆႈၵိၼ်ၸၢင်ႈပႂ်ႉၵျွင်းဝၼ်းဝႆႉလႄႈ ၶွင်ၼေႃႈ တေဢဝ်လႄႈသွမ်းမႃး တေဢမ်ႇမီးငိုၼ်း ၸွင်ႇၸႂ်ႈ။ ၵိၼ်ၸၢင်ႈပႂ်ႉၵျွင်းဝၼ်းဝႆႉ။ ၵူၺ်းၼႃႇ ဢၼ်ႁဝ်းလႆႈၵုသူဝ်ႇၼႆႉ ဢီႈသင်ၼႆ ပေႃးၸႅတ်ႈယေႃးၵီႇၶဝ်ၵေႃႈ ပၼ်ႁႅင်းယေႃးၵီႇၶဝ်ႁေ ႁေႃးပၼ်တြႃးယေႃးၵီႇၶဝ် ဢၼ်ၼႆႉၼႃႇ ႁဝ်းလႆႈယူႇတြႃးဝႆႉလႄႈ ၼႆၼႃႇ။ ပေႃးၸဝ်ႈတႃႇၼၶဝ် ၸဝ်ႈဝေႇယႃႇဝိတ်ႉၸၶဝ် မႃးထွမ်ႇတြႃးၼႆၵေႃႈ ဝၢင်းပလိၵ်ႈပၼ်ႁေ ႁေႃးတြႃးပၼ်ႁေ ဢၼ်ၼၼ်ႉပဵၼ်ၵုသူဝ်ႇမုၼ်ၸဝ်ႈၼႃႇ လႆႈၵူႈဝၼ်းၼႃႇ ၸွင်ႇၸႂ်ႈ။ ပေႃးဢမ်ႇမီးၵမ်ႇမထၢၼ်းၼႆ ၸွင်ႇႁဝ်းတေလႆႈၵေႃႈ ဢမ်ႇၸႂ်ႈ။ ပေႃးၵိၼ်ဢဝ်ၵေႃႈ လူဝ်ႇၼွၼ်းၵူၺ်းၼႃႇ ႁဝ်းလႆႈၼေႃႈ။ ပေႃးမိူဝ်ႈလဵဝ် ႁဝ်းလႆႈၵုသူဝ်ႇၵူႈဝၼ်းၵေႃႈ ၼႆၼေႃႈ။ မုၼ်ၸဝ်ႈၵေႃႈလႆႈ တေဝႃႈႁိုဝ် ထမ်ႇမတႃႇၼၼၼ်ႉၼႃႇ လႆႈဢဝ်ထမ်ႇမႁႂ်ႈတၵႃႇၶဝ်ၶိုၼ်းၼၼ်ႉၼႃႇ ၸွင်ႇၸႂ်ႈ။ ၽြႃးပဵၼ်ၸဝ်ႈၵေႃႈဝႃႈၼၼ်ၼႆႉ ပေႃးတၵႃႇၶဝ်ဢဝ်သၢင်ႇၵၢၼ်းသွမ်းၵျွင်း ယႃႈယႃပိတ်ႉၸေးသီႇပိူင် မႃးလူႇမႃးတၢၼ်း မႃးထွၵ်ႈမႃးပၢမ်ႉၼႆ ႁဝ်းသမ်ႉၶိုၼ်းဢဝ်ထမ်ႇမႁႂ်ႈတွၼ်းၶိုၼ်းလႄႈ ဝႃႈ ဢဝ်ထမ်ႇမႁႂ်ႈပဵၼ်လႆႈၵႃႈႁိုဝ်ၵေႃႈ တွၼ်းၶိုၼ်းလႄႈ ဢမ်ႇႁေႃးတြႃးလႆႈၵေႃႈ ဝၢၼ်းပလိၵ်ႈပၼ်လႄႈ ၼေႃႈ ပၼ်သိၼ်ပၼ်ၽွၼ်းၶဝ်လႄႈ သူင်ႇမဵတ်ႉတႃႇပၼ်ၶဝ်လႄႈ ၼႆဝႃႈ။ ၽြႃးပဵၼ်ၸဝ်ႈဝႃႈၼႃႇ။ ၼႆႁဵတ်းၸိူင်ႉၼႆ ႁဝ်းမုၼ်ၸဝ်ႈၵေႃႈ ၵိၼ်ၸၢင်ႈပႂ်ႉၵျွင်းႁေၵေႃႈ ၵုသူဝ်ႇၵေႃႈလႆႈ သႂ်ႇၵေႃႈတဵမ် ပိူၼ်ႈၸိူင်ႉပိူၼ်ႈဝႃႈ ၸွင်ႇမႅၼ်ႈ ဢႃႇ မႅၼ်ႈၼႃႇၼေႃႈ။ ၵုသူဝ်ႇၵေႃႈလႆႈ သႂ်ႇၵေႃႈတဵမ် ၸႂ်ႈၼႄႇ ၼေႃႈ။ ႁဝ်းလႆႈယူႇႁူမ်ႈၽြႃးပဵၼ်ၸဝ်ႈ ၼေႃႈ။ ၵွင်ႈၼမ်ႉၵတ်ႉႁဝ်းတႄႉ ဢမ်ႇမီးသင်၊ ႁဝ်းပိုင်ႈဢိင်ၽြႃးပဵၼ်ၸဝ်ႈ၊ ႁဝ်းယူႇႁူမ်ႈၽြႃးပဵၼ်ၸဝ်ႈ ၸွင်ႇၸႂ်ႈ။ ၽြႃးပဵၼ်ၸဝ်ႈၼႆႉ လဵင်ႉၵေႃႈလဵင်ႉလီလဵင်ႉဝၢၼ် ၼေႃႈ။ ပီႈၼွင်ႉလွႆယႆးၵေႃႈ မႃးႁုင်လဵင်ႉၼႃႇ၊ လဵင်ႉလီလဵင်ႉဝၢၼ် ၵိၼ်ဝၢၼ်ၼႃႇ မိူဝ်ႈၼႆႉၵေႃႈ ဢမ်ႇႁူႉႁၢင်ႈဢဝ်ဢႃႈ ၼေႃႈ။ ႁူမ်ႈၽြႃးၼႆႉ ၵတ်းယဵၼ်တႄႉတႄႉ၊ ဢမ်ႇလႆႈႁၢပ်ႇလႆႈႁၢၼ်။ ပိူၼ်ႈႁွင်ႉ ၵႂႃႇႁဵတ်းသိုၵ်းၵႂႃႇၼႆၵေႃႈ ႁဝ်းတေဢမ်ႇပေႃးလႆႈၵူဝ်။ တၵႃႇၵေႃႈ ၶႂ်ႈၵူဝ်ဝႆႉၼႆ။ တေပၢႆႈၵႂႃႇမိူင်းထႆးႁိုဝ်ၼေႃႈၼႆ ပေႃးလႆႈဝူၼ်ႉၼႆ ဝူၼ်ႉဝႃႈၼၼ်မႃး ၸွင်ႇၸႂ်ႈ။ ႁဝ်းတႄႉ ႁဝ်းဢမ်ႇလႆႈၵူဝ်ၼႆ ၸွင်ႇၸႂ်ႈ။ ၸွင်ႇလႆႈၵူဝ်။ တၵႃႇႁဝ်းတႄႉၵူဝ်ၼေႃႈ။ ပိူၼ်ႈၵဵပ်းသိုၵ်းၵႂႃႇႁဵတ်းၼႆ ၸွင်ႇလႆႈၵူဝ်။ လႆႈၵူဝ် ၵမ်းမၢၼ်ႈၵဵပ်းဝႃႈ ၵမ်းတၢင်းပုၼ်ႉၵဵပ်း ၵမ်းတၢင်းၼႆႉၵဵပ်း လႆႈမႆႈၸႂ်ၼႆ ၵမ်းၵဵပ်းၶွၼ်ႇဝႃႈ ၼႆ ၸွင်ႇၸႂ်ႈ။ ႁဝ်းတႄႉ ႁဝ်းယူႇႁူမ်ႈၽြႃးၼႃႇ ႁဝ်းတႄႉ ၼေႃႈ။ သၢင်ႇၵၢၼ်းၵေႃႈ ၽြႃးပၼ်ၼႆ ၵျွင်းၵေႃႈ ဢူႈ လူႉလူႉယဝ်ႉယဝ်ႉ ၽြႃးပဵၼ်ၸဝ်ႈပၼ်ၼႃႇၼႆ။ ပေႃးၵွမ်ႈႁဝ်းလႆႈၶဝ်ႈမႃးႁဵတ်း ၼေႃႈ ၸႂ်ႈ။ ပိူၼ်ႈတူၺ်းၼႃႈၽြႃးပဵၼ်ၸဝ်ႈ ပိူၼ်ႈတူၺ်းၼႃႈသႃႇသၼႃႇမႃးလူး ၼေႃႈ။ ဢူဝ်း ၵျွင်းၵေႃႈ လင်ယႂ်ႇတႄႉတႄႉ မၼ်းလႆႈယႂ်ႇၶိုၼ်းတၵႃႇႁဝ်း တၵႃႇၵူႈ ၸွင်ႇၸႂ်ႈ။ ၼႆၼႃႇ ၵျွင်းၵေႃႈ ႁဝ်းလႆႈယူႇလီလီ၊ သွမ်းၵေႃႈ လႆႈသုင်းဝၢၼ်ဝၢၼ်၊ သၢင်ႇၵၢၼ်းၵေႃႈ လႆႈၼုင်ႈလီလီ၊ ဢမ်ႇလႆႈသိုဝ်ႉ ငိုၼ်းဢမ်ႇလႆႈသဵင်ႈ ၸွင်ႇၸႂ်ႈ။ ႁဵတ်းၸိူင်ႉၼႆၼႆၼႃႇ။ ဢၼ်ၼႆႉၼႃႇ ယွၼ်ႉပိူဝ်ႈႁဝ်းယူႇႁူမ်ႈၽြႃးၼႆႉ ဢၼ်ၸင်ႇဝႃႈ ႁူမ်ႈတၵႃႉႁူမ်ႈၼႆႉ ႁူမ်ႈမႆႉၵေႃႈ ပေႃးဝႃႈႁဝ်းလုၵ်ႉၼႂ်းလႅတ်ႇၼႂ်းလူမ်းမႃး ပေႃးၼႆ ႁူမ်ႈမႆႉၵေႃႈ ပၼ်တၢင်းၵတ်းယဵၼ် ၸွင်ႇပၼ်ၵတ်းယဵၼ် ၵတ်းယဵၼ်ၼေႃႈ။ ဢူဝ်း ပေႃးလႆႈယူႇႁူမ်ႈမႆႉၼႆၼေႃႈ ဢဝ်ဝီႈဝီႈၼႆ ပေႃးၼႆ သႃႇၸႂ်ၵႂႃႇၵမ်းလဵဝ်ၸႂ်ႈ။ ပေႃးလုၵ်ႉၼႂ်းလႅတ်ႇမႃးၼေႃႈ ပေႃးၵႂႃႇႁဵတ်းၵၢၼ်ႁိူဝ်ႉမႃးၼႆ သူၵေႃႈႁူႉၼၼ်ႉၼႃႇ။ ႁူမ်ႈမႆႉၵေႃႈၵတ်းယဵၼ် ဢၼ်ၵတ်းယဵၼ်ႁေ ႁူမ်ႈမႆႉၼႆႉႁႃႉ ႁူမ်ႈပေႃႈမႄႈ ႁူမ်ႈပီႈၼွင်ႉ ၵတ်းယဵၼ်ၼႃႇဝႃႈဢေႈ ၼေႃႈ။ ပေႃးလႆႈယူႇႁူမ်ႈပေႃႈႁူမ်ႈမႄႈ ႁူမ်ႈပီႈႁူမ်ႈၼွင်ႉၼႆ ၸွင်ႇၵတ်းယဵၼ် ၵတ်းယဵၼ်ၼေႃႈ။ ပေႃးၵႂႃႇမိူင်းပိူၼ်ႈၼႆ ပီႈၼွင်ႉဢမ်ႇမီး ပေႃႈမႄႈဢမ်ႇမီး ပီႈၼွင်ႉဢမ်ႇမီး ပေႃးၼႆ ၸႂ်လဵၵ်ႉဝႆႉၼႆ ၼေႃႈ။ ပေႃးၵႂႃႇမိူင်းပိူၼ်ႈၼႆ ၸႂ်လဵၵ်ႉၸႂ်ၼႆ ပဵၼ်ၸိူင်ႉၼၼ်။ ပေႃးယူႇၼႂ်းဝၢၼ်ႈႁဝ်း ပေႃးၼႆ ပီႈၼွင်ႉႁဝ်းမီး ပေႃႈမႄႈႁဝ်းမီး ပီႈၼွင်ႉႁဝ်းမီးၼႆ ၸႂ်လဵၵ်ႉဢုၼ်ႇဝႆႉၼႆ ပေႃးလႆႈၵူဝ် ၼႆႉ ႁူမ်ႈပေႃႈမႄႈပီႈၼွင်ႉၼႆႉၵေႃႈ ၵတ်းယဵၼ်ဝႃႈ ၽြႃးပဵၼ်ၸဝ်ႈဝႃႈ ၵတ်းယဵၼ်ၼႆႉ ႁူမ်ႈမႆႉ ၼႆႉ ဢၼ်ၵတ်းယဵၼ်ႁေ ႁူမ်ႈပေႃႈမႄႈပီႈၼွင်ႉၼႆႉႁႃႉ ႁူမ်ႈသြႃႇသမႃး ဝႃႈၼႆ။ မီးလၢႆႁူမ်ႈဢႃႈ၊ သၢမ်ႁူမ်ႈဢႃႈၼေႃႈ။ ႁူမ်ႈမႆႉႁေ ႁူမ်ႈပေႃႈမႄႈပီႈၼွင်ႉႁေ ႁူမ်ႈသြႃႇသမႃး။ ႁူမ်ႈသြႃႇသမႃးၼႆႉၵေႃႈ ၵတ်းယဵၼ်ဝႃႈၼႆ။ ဢၼ်ၵတ်းယဵၼ်ႁေ ႁူမ်ႈသြႃႇသမႃးၼႆႉ ႁူမ်ႈၸဝ်ႈႁူမ်ႈၶုၼ်ဝႃႈၼႆ ၽြႃးပဵၼ်ၸဝ်ႈဝႃႈ။ ႁူမ်ႈၸဝ်ႈႁူမ်ႈၶုၼ်ၼႆႉ ၵတ်းယဵၼ်လီၼႃႇဝႃႈ။ ဢၼ်ႁဝ်းလႆႈၼွၼ်းလီ ၵၢင်ၶမ်ႈၵၢင်ၶိုၼ်း ဢမ်ႇမီးပၢင်ႇမီးၸူၼ်ၼၼ်ႉ ယွၼ်ႉပိူဝ်ႈၸဝ်ႈၶဝ်ၶုၼ်ၶဝ် ဢၼ်ပႂ်ႉဢၼ်ထိင်းမၼ်းမီးဝႃႈၼႆ။ ပေႃးဢမ်ႇမီးၸဝ်ႈမီးၶုၼ်ၼၼ်ႉ ပေႃးၼႆ ပႃႇဝႃႈၸူၼ်ဝႃႈ ၼွၼ်းဢမ်ႇလပ်းဝႃႈၼႆ။ မိူဝ်ႈပၢၼ်ၸူၼ်လိူင်ႇ ၵူႈပွၵ်ႈၸွင်ႇလႆႈယၢမ်ႈၺႃးလူး ၼေႃႈ။ ပေႃးမႃႁဝ်ႇဝူၵ်ႉဝူၵ်ႉၼႆ ၸွင်ႇၵူဝ်။ ၵူဝ်ၼႆ ပဵၼ်ၼၼ်ၼႆ။ ၸူၼ်မႃးႁိုဝ် ဢီႈသင်မႃးႁိုဝ်ၼႆ တူၵ်းၸႂ်ၼႃႇ။ ၵူၼ်းမီးငိုၼ်းမီးၶမ်း တမ်းႁတ်းယူႇဝႆႉ ဝၢၼ်ႈၼွၵ်ႈၼႃးပၢင်ႇ ပၢႆႈၶဝ်ႈဝဵင်းတိၵ်းတိၵ်းဢႃႈ။ ဝၢၼ်ႈၼွၵ်ႈၼႃးပၢင်ႇၼႆႉ ဢၼ်ႁူမ်ႇလူမ်ႈမၼ်း ဢမ်ႇမီးလႄႈ ဝႃႈၼၼ်ၼႃႇ။ ပဵၼ်ၸိူင်ႉၼႆဢႃႈ ၼေႃႈ။ ႁူမ်ႈၸဝ်ႈႁူမ်ႈၶုၼ်ၼႆႉ ၵတ်းလီႁေ ႁူမ်ႈသြႃႇသမႃးထႅင်ႈၵွၼ်ႇ ဝႃႈၼႆ။ ၼွင်ႉသူပွင်ႇၸႂ် တူၺ်းလူး ဝိူင်းၼမ်ႉၸၢင်ၼႆႉ တႃႇၵမ်ႇမႁွပ်ႈဝႆႉၼေႃႈ ၵႂႃႇႁင်းလႂ်ၵေႃႈ ၶဝ်ႁႄႉႁၢမ်ႈဝႆႉၸိူင်ႉၼႆ။ ယွၼ်ႉၼၼ်ၼႃႇ ၵူၼ်းဝဵင်းၼမ်ႉၸၢင်ၶဝ် လႆႈယူႇလီၵိၼ်လီၼွၼ်းလီၼႃႇ။ ပေႃးဢမ်ႇၼၼ်တႄႉ ၸူၼ်ဢိူဝ်ႈ ၸဝ်ႈဢိူဝ်ႈ ပီႈၸဝ်ႈဢိူဝ်ႈ ၼႆၼႃႇ ၼေႃႈ။ ပေႃးဢမ်ႇမီးမႅဝ်းၵေႃႈ ၼူၵႃႈၼၼ်ႉၼႃႇ ဝႃႈၼၼ်ၼႃႇ။ ၵူႈပွၵ်ႈၼႆႉ မိူဝ်ႈပၢၼ်မိူဝ်ႈၸူၼ်လိူင်ႇ ဢဝ်လူး ၸဝ်ႈဢိူဝ်ႈ တေၵႂႃႇလႂ်ပႆလႂ်ၵေႃႈ ၵမ်းလိုၼ်းသုတ်းမႃး ၵူၼ်းၵႂႃႇလဵင်ႉဝူဝ်းလဵင်ႉၵႂၢႆး မွၼ်ႇဢွၵ်ႇယုမ်ႉမႃးဝႆႉ ပေႃးတူၵ်းၸႂ် ထၢင်ႇပဵၼ်ၸူၼ်ၼႆၼေႃႈ။ ပဵၼ်ၸိူင်ႉၼၼ်ၼႃႇ ၵူဝ်ဢႃႈ ႁူဝ်ၸႂ်ပေႃးတွတ်ႇၽိုၵ်းၽိုၵ်းဢႃႈ ပဵၼ်ၸိူင်ႉၼၼ်ၼေႃႈ။ ႁူမ်ႈၸဝ်ႈႁူမ်ႈၶုၼ်ၼႆႉ ႁၢမ်ႈၵတ်းလီႁေ ႁူမ်ႈသြႃႇသမႃးထႅင်ႈၵွၼ်ႇ ႁဵတ်းၼႆဝႃႈၼႆၼႃႇ။ မီးလၢႆႁူမ်ႈဢႃႈ သီႇႁူမ်ႈဢဝ်ၼႆႉ ၼေႃႈ။ ဢၼ်ၵတ်းယဵၼ်ႁေ ပိူၼ်ႈလႆႈတႄႉ ႁူမ်ႈၽြႃး ႁူမ်ႈတြႃး ႁူမ်ႈသင်ႇၶႃႇ ႁူမ်ႈရတၼႃႇမျၢတ်ႈၸဝ်ႈသၢမ်ပႃး ဢၼ်ၼႆႉၵတ်းလီႁေပိူၼ်ႈဝႃႈၼႆ ၼေႃႈ။ ႁဝ်းလႆႈယူႇၼႂ်းႁူမ်ႈၽြႃးတြႃးသင်ႇၶႃႇၼႆႉ ၵတ်းလီၼႃႇ။ ၸွင်ႇၸႂ်ႈ ႁဝ်းၵုသူဝ်ႇၵေႃႈႁဝ်းလႆႈ တၢင်းႁူႉၵေႃႈႁဝ်းလႆႈ ႁူမ်ႈၽြႃးၼႆႉ ၵတ်းလီႁေပိူၼ်ႈဝႃႈၼႆ ဢွၼ်ၵၼ်ၶူဝ်ႁူမ်ႈၽြႃးၼႆႉ ၸဝ်ႈၶူးဝႃးဝုၼ်းၸုမ်ႉဝႃႈၼေႃႈ ၵၢပ်ႈဝၢၼ်ႈပၢၼ်မိူင်းၼႆႉ တေႁၢႆႉမႃးတိၵ်းတိၵ်းၼႆဝႃႈ ဢဝ်ၼႆၵႂႃႇ ဝၢႆးၼႆႉမႃး တေၵိုတ်းၵႅၼ်ႇၵူၼ်း တႃႇသၢမ်ႁူမ်ႈမႆႉႁုင်းဝႆႉယဝ်ႉ။ သၢမ်ႁူမ်ႈမႆႉႁုင်း ဢၼ်ဝႃႈၼႆႉ ၵူၼ်းဢၼ်ယူႇႁူမ်ႈၽြႃးတြႃးသင်ႇၶႃႇ ရတၼႃႇသၢမ်ပႃးဝႃႈ ၼေႃႈ။ တေၵိုတ်းၶဝ်ၸိူဝ်းၼၼ်ႉၵူၺ်းၼႆၼႆႉ ဝၢင်းႁႂ်ႈပဵၼ်ႁႂ်ႈၸိူဝ်းၼၼ်ႉတႄႉ ဢမ်ႇႁူႉဢဝ်ၼႃႇ။ ၽႂ်ပေႉၵေႃႈ ၵိၼ်ႁိုဝ် မိူဝ်ႈလဵဝ်ၼႆႉ ပဵၼ်ၸိူင်ႉၼႆၼႆႉ သိုၵ်းၵေႃႈ မီးမႃးၵူႈၽၢႆႇၵူႈတၢင်းၼႆႉ တၢင်းလႂ်ၵေႃႈ လိူမ်ႇမႃးၼႆႉ ၼေႃႈ။ ၸွင်ႇသူယၢမ်ႈပွင်ႇတၢင်း ၶၢဝ်းတၢင်းၵႆ လုၵ်ႉၵႃႈၼႆႈၵႂႃႇ တၢင်းပွတ်းႁွင်ႇ ၵႂႃႇတၢင်းလႃႈသဵဝ်ႈ ၵႂႃႇမူႇၸေႊ ၼမ်ႉၶမ်း ၵႂႃႇလူး ထူဝ်းၼႆႉ ယဝ်ႉဝႃႈ ၸွမ်းတၢင်းၼႆႉ ၵူၼ်းဢဝ်ႁူမ်ႇလူမ်ႈမႃး ၼေႃႈ ၸွင်ႇၼမ် ၼမ်တႄႉတႄႉ ဢမ်ႇလႆႈၵူဝ်ၶဝ်ဝႆႉၼႆႉ ဢဝ်မႃးၵိုတ်းလႄႈ ၽုၺ်ႇယႂ်ႇၽႃငႃႈ ငႃႈငႃႈ တူၺ်းဢီႈသင် ၸွင်ႇသူယၢမ်ႈၺႃး ယၢမ်ႈၵႂႃႇ ပဵၼ်ၼႆဢႃႈ ၼမ်မႃးၼမ် ၵႂႃႇလႂ်ၵေႃႈမီးၼႆႉ ၵမ်းမၢၼ်ႈဝႃႈ ၵမ်းတႆးဝႃႈ ၵမ်းလွႆဝႃႈ ၵမ်းၶၢင်ဝႃႈ ၵမ်းၵူဝ်းၵၢင်ႉဝႃႈ ဢီႈသင်ၵေႃႈဢမ်ႇႁူႉ ၼေႃႈ။ ဢူဝ်ႈ လူဝ်ႇၼမ်မႃးၼမ် မီးၸိူင်ႉၼၼ်ၼႃႇ။ ၵူၺ်းၼႃႇ ၶူၼ်ၼႆႉ ပွင်ႇၼမ်ၼႃႇ လႃႈ မၼ်းၵေႃႈလူႉ ၼေႃႈ။ ပေႃးဢမ်ႇမီးဢႃႇလႃႇၵေႃႈ ပႃႇၸူၼ်မႃးၵဝ်းထႅင်ႈ လူႉထႅင်ႈ တႄႉဝႃႈ ဢီႈသင်ၵေႃႈ ပွင်ႇၼမ်ၼႃႇ ဢႃႇလႃႇၸွင်ႇလီ ၼမ်ႉၵေႃႈ ပွင်ႇၼမ်ၼႃႇ ဢႃႇလႃႇ လုမ်ႈမၢၼ်ႈလုမ်ႈမိူင်းမႃးလီၶႃႈၼႃႇ။ ပေႃးဢမ်ႇမီးၼမ်ႉၵေႃႈ ႁၢမ်ႈၸွင်ႇယူႇလႆႈ။ ပဵၼ်ၼႆၼႆႉ လူမ်းၼႆႉၵေႃႈ ပေႃးဢမ်ႇမီးလူမ်းၵေႃႈ ၸွင်ႇႁဝ်းယူႇလႆႈ။ လူမ်းၵေႃႈ ၵႃႈမီးၵႃႈႁႅင်း ဢဝ်ႁိူၼ်းပေႃးပဵၼ်ပေႃးပင်းသဵင်ႈၵေႃႈ ၸွင်ႇလီၵေႃႈ ဢၼ်ၼႆႉၼႃႇ ဢီႈသင်ၵေႃႈ ပေႃးမီးဢဝ် တၢၼ်ႇယႃႇတၢၼ်ႇယႃႇ မီးဝႆႉၼႆတႄႉလီဢိူဝ်ႈ ၼေႃႈ။ ပေႃးလႆႈပူၼ်ႉၼႃႇ ဢလႃး ပေႃးၼႆတႄႉ ပဵၼ်ၽေးၵႂႃႇလူး မိူၼ်ၼၼ်ၼႃႇ။ ၶုၼ်ၵေႃႈဢမ်ႇမီးၵေႃႈဢမ်ႇလီၼႆ ပေႃးမီးၼမ်ၼႃႇ ဢလႃး ပဵၼ်ၽေးၵႂႃႇယဝ်ႉ ထူဝ်းၼႆႉယဝ်ႉ ပၢႆႈၵႂႃႇမိူင်းထႆးၵေႃႈ ဢမ်ႇတၼ်းၼႃႇၼႆ ထူဝ်းၼႆႉယဝ်ႉ ဝႃႈဢမ်ႇၸၢင်ႈႁိုဝ်ၼႆ ၼေႃႈ ၼုမ်ႇၵေႃႈၵႂႃႇတၢင်းၼုမ်ႇ ထဝ်ႈၵႂႃႇတၢင်းထဝ်ႈ ၼေႃႈ။ မၢင်ပွၵ်ႈ မုၼ်ၸဝ်ႈလူဝ်ႇလႅၼ်ႈၸွမ်းဝႆႉၼႆၼႆႉ မၢင်တီႈၼႆႉ တၵႃႇၵႂႃႇမူတ်းယဝ်ႉၼႃႇ။ ၵိုၼ်းၵူၼ်းထဝ်ႈ လၢႆၵေႃႉလၢႆၵႄႈဝႆႉ ပႂ်ႉႁိူၼ်း ထဝ်ႈယဝ်ႉ ထႅဝ်ယဝ်ႉ ႁႄႉလွၼ်ႉ မႃးတိမ်ႇမႃးတွမ်း မႃးသိမ်ႇမႃးသွမ်းဝႆႉ မုၼ်ၸဝ်ႈတေၵိၼ်ႁင်းဢဝ် ၼႆႉ ၵူၼ်းႁဵတ်းၵၢၼ်ၵႂႃႇမူတ်း မုၼ်ၸဝ်ႈၵေႃႈ လူဝ်ႇလႅၼ်ႈၸွမ်းဝႆႉၼႃႇ ပေႃးမိူၼ်ၼႆၼႆႉ တုၵ်ႉၶၵႃႈႁိုဝ်ၼေႃႈ။ ဝႆႉႁေ ႁူမ်ႈၸဝ်ႈႁူမ်ႈၶုၼ်ႁေ ႁူမ်ႈၽြႃးတြႃးသင်ႇၶႃႇ ဢၼ်ၵတ်းလီ ဢၼ်ယဵၼ်လီႁေ ပိူၼ်ႈတႄႉ ႁူမ်ႈၽြႃးတြႃးသင်ႇၶႃႇၼႆႉယဝ်ႉ။ ၸွင်ႇၸႂ်ႈ ၽြႃးတြႃးသင်ႇၶႃႇၼႆႉတႄႉ ဢထမ်ႇမႁဝ်း ဢဝ်ၸေႇတၼႃႇႁဝ်းဝႃႈ ၸွင်ႇၸႂ်ႈ။ မိူၼ်ၸိူင်ႉမိူဝ်ႈၼႆႉ သူမႃးလႄႈ သမ်ႉၼႆ ၸွင်ႇလႆႈၵႂႃႇဢၢၵ်ႈၵၼ်မႃး မႃးႁိုဝ်။ ဢဝ်ၸေႇတၼႃႇ ၼႂ်းဢူၵ်းၼႂ်းၸႂ်ဝႃႈဝႆႉ ႁဝ်းပဵၼ်လႆႈၵႃႈၵေႃႈ ႁဝ်းလူႇၵၼ်ၼႃႇ။ မိူဝ်ႈႁဝ်းလူႇၼႆၵေႃႈ ႁူမ်ႁူမ်ၸူမ်းၸူမ်း သူင်သူင်သိူဝ်းသိူဝ်း ၸွင်ႇၸႂ်ႈ။ ၼႃႈၵီႈတႃဝၢၼ် ၵိၼ်ၼပ်ႉၸႂ် ႁၢၼ်ႉၸႂ် ပျေႃႇၸႂ် ႁႂ်ႈမႃးလူႇ ၸွင်ႇၸႂ်ႈ။ တမ်းမိူၼ်ႁိုဝ်ဢၼ်ၼၼ်ႉ ဢၼ်ၼၼ်ႉတႄႉ မႂ်းၼိုင်ႈႁိူၼ်းၵႃႈႁိုဝ် ပေႃးၼႆတႄႉ ၶွင်မႂ်း ၸွင်ႇပေႃးပျေႃႇၸႂ် ပေႃးပျေႃႇမၼ်း မၼ်းမိူၼ်ၼၼ်ၼၼ်ႉၼႃႇ မၼ်းၵႂႃႇၵၼ်ၼေႃႈ သဵင်ႈတႄႉသဵင်ႈၵၼ်ၼုမ်ႇၵဝ်ႇ ပၼ်ဢၼ်ၼၼ်ႉၵေႃႈသဵင်ႈၼုမ်ႇၵဝ်ႇ မႃးလူႇတၢင်းၼႆႉၵေႃႈသဵင်ႈၼုမ်ႇၼၼ်ႉၵဝ်ႇ ၼႂ်းထူင်ႁဝ်းတႄႉယွမ်းၵႂႃႇယူႇ ၵူၺ်းၼႃႇ မၼ်းမိူၼ်ၵၼ်ၼႃႇ ၸွင်ႇမိူၼ် ဢၼ်ၼၼ်ႉတႄႉ လိူတ်ႇလိူတ်ႇမႆႈမႆႈဝႆႉၼႆႉ ဢမ်ႇပေႃးပႃးၸႂ်ၼႆႉ ဢမ်ႇပေႃးပႃးၸေႇတၼႃႇၼႆႉ ၶႆႇဢမ်ႇပေႃးၸိူမ်းၵၼ်ၼႆႉ တၢင်းၼႆႉလႄႈ ၵႃႈလႆႈပၼ်ဝႆႉလႄႈ ဢၼ်ၼၼ်ႉတႄႉ ႁဝ်းၸေႃႇၸႂ်ဢေႃႈ ၼွင်ႉၸေႃႇ ႁဝ်းၸေႃႇၸႂ်ဢႃႈ ဢၼ်ၼၼ်ႉတႄႉ ၽႂ်ၵေႃႈဢမ်ႇမႃးမိပ်ႇမႃးငႅၼ်းႁဝ်းလူး ဢဝ်ၸေႇတၼႃႇႁဝ်း တၢင်းႁူႉႁဝ်းဝႃႈယဝ်ႉလႄႈ ႁဝ်းမႃးလူႇမႃးတၢၼ်းၼႃႇ ၼေႃႈ။ ဢၼ်ႁဝ်းလူႇႁဝ်းတၢၼ်းမိူဝ်ႈၼႆႉၼႆႉ မၼ်းမိူၼ်ႁိုဝ်ၼႆ မိူၼ်ၸိူင်ႉၼင်ႇၶဝ်ႈဝၢၼ်ႇႁဝ်းၼၼ်ႉၼႃႇ သူယၢမ်ႈႁဵတ်းၼႃးၼႆႉ ႁဵတ်းႁႆႈႁဵတ်းၼႃးၼႆႉၼေႃႈ။ ၶဝ်ႈဝၢၼ်ႇႁဝ်းၼၼ်ႉ ပေႃးဢဝ်ၵႂႃႇၽုၵ်ႇၼႂ်းၼမ်ႉၼႂ်းလိၼ်ၼႆ ၸွင်ႇၵိၼ်လႆႈဢႃႈ။ ၵိၼ်လႆႈဢႃႈ ၶၢႆၵေႃႈဢမ်ႇလႆႈဢႃႈ ၵိၼ်ၵေႃႈဢမ်ႇလႆႈဢႃႈ ၼႂ်းယွင်ႁဝ်းၼႆႉ ယွမ်းၵႂႃႇ။ ၵူၺ်းၼႃႇ ပႅတ်ႈလၢႆဢႃႈ မူတ်းယဝ်ႉၼႆ တေဝႃႈလႆႈဝႃႈၼႃႇ။ ၸွင်ႇဝႃႈလႆႈ ဢမ်ႇဝႃႈလႆႈ။ ပေႃးမၼ်းၶိုၼ်းဢွၵ်ႇႁူင်းမႃး ပေႃးၼႆၵေႃႈမႃး လႄႈၼႃႇ ၸိူဝ်းၼႆႉ ႁဝ်းဢဝ်ၵႂႃႇလင်ၼႆလႄႈ ၼေႃႈ။ ပေႃးမၼ်းဢွၵ်ႇႁူင်းမႃး ပေႃးၼႆ 100 လင်ၵေႃႈပဵၼ်မၼ်းဢိူဝ်ႈ 300 လင်ၵေႃႈပဵၼ်မၼ်းၼႃႇ မၼ်းၼႃႇ ၸွင်ႇတူဝ် ယွၼ်ႉပိူဝ်ႈႁဝ်းႁၼ်ၽွၼ်းလီဢၼ်ၼႆႉၼႃႇ ႁဝ်းဢဝ်ၵႂႃႇၸႄႈ မိူၼ်ၸိူင်ႉႁဝ်းတေႁဵတ်းၼႃးၼႆႉ ၶဝ်ႈဝၢၼ်ႇၼႆႉ ၸွင်ႇလႆႈၸႄႈၼမ်ႁိုဝ် လႆႈၵႂႃႇၸႄႈလၢႆၶိုၼ်း သွင်သၢမ်ၶိုၼ်းၼႃႇ သွင်ၶိုၼ်းၼႃႇၼေႃႈ ၵႂႃႇၸႄႈသွင်ၶိုၼ်းၼႆႉ ပေႃးယဝ်ႉၼႆ ဢဝ်ပိုၼ်းၼႂ်းတိုၵ်းၵႃႈႁဝ်းႁိုဝ် ၵိၼ်လႆႈလႄႈ ၶဝ်ႈၼႂ်းၼမ်ႉၼႂ်းလိၼ်ၵႂႃႇလႄႈ ၸွင်ႇလႆႈဢႃႈ ၵိၼ်ၵေႃႈဢမ်ႇလႆႈ ၶၢႆၵေႃႈဢမ်ႇလႆႈ ၼႂ်းယွင်ႁဝ်းၵေႃႈယွမ်းၵႂႃႇၼႃႇ ၵူၺ်းၼႃႇ ဢၼ်ၼႆႉ ယွမ်းဢဝ်မူတ်းယဝ်ႉၼႆ ဢမ်ႇဝႃႈလႆႈဝႃႈ ၸွင်ႇဝႃႈလႆႈ ဢမ်ႇဝႃႈလႆႈ မၼ်းတေတူဝ်းမႃး ၼေႃႈ။ ပဵၼ်ၸိူင်ႉၼႆ ဢၼ်ႁဝ်းမႃးၽုၵ်ႇမႃးၽင်မိူဝ်ႈၼႆႉ ၼေႃႈ 1953,000 ၼေႃႈ ၼႂ်းထူင်ၼႂ်းထူင်တႄႉၵေႃႈ ယွမ်းၵႂႃႇၵေႃႈ လႄႈ ၵူၺ်းၼႃႇ မူတ်းယဝ်ႉ သဵင်ႈယဝ်ႉ ႁၢႆယဝ်ႉ ၸွင်ႇဝႃႈလႆႈ ဢမ်ႇဝႃႈလႆႈၼႆၼႃႇ မၼ်းပဵၼ်ၵုသူဝ်ႇႁႂ်ႈယူႇဝႆႉ ဢဝ်ပိၼ်ႇပဵၼ်ၵုသူဝ်ႇဝႆႉ မၼ်းၼႆၼႃႇ ၼွင်ႉပွင်ႇၸႂ် ၵုသူဝ်ႇဢၼ်ၼႆႉဢႃႈ ၵူၺ်းၼႃႇ ႁဝ်းဢမ်ႇႁၼ် ၵုသူဝ်ႇၼႆႉတႄႉ ပဵၼ်ၵုသူဝ်ႇဝႆႉဢႃႈ မီးၼႂ်းတူဝ်ႁဝ်းၼႆႉႁႃႉ ၼႆၵေႃႈ ဢမ်ႇမီးၵႃႈ ၵုသူဝ်ႇၼႆႉ မီးၵႃႈလႂ်ၼႆ ၸွင်ႇတေႁူႉ မိူၼ်ၸိူင်ႉလူမ်းၼႆႉ ႁႃတီႈယူႇမၼ်းဢမ်ႇႁၼ် ၸွင်ႇႁၼ် တီႈယူႇလူမ်းသူႁၼ်ၼႃႇ ဢမ်ႇႁၼ် မီးၵႃႈလႂ်ၵေႃႈ ဢမ်ႇႁူႉ လူမ်းၵေႃႈ ယွၼ်ႉပိူဝ်ႈဢမ်ႇမီးတီႈယူႇလႄႈ ဢမ်ႇႁၼ်တီႈယူႇမၼ်းလႄႈ လူမ်းၼႆႉဢမ်ႇမီးၼႆ ၸွင်ႇသူဝႃႈလႆႈ ၸွင်ႇဝႃႈလႆႈ တမ်းဝႃႈလႆႈၼႆ လူမ်းၸွင်ႇမီး မီးယူႇၼႆႉ ၸွင်ႇႁၼ်တူဝ် ဢမ်ႇႁၼ်။ မိူၼ်ၼႆၼႆႉ ၵုသူဝ်ႇဝႃႈၼႆၵေႃႈ ၵုသူဝ်ႇဝႃႈ မီးၵႃႈလႂ်ၼႆ မႃးထၢမ်ၼႆ ဢမ်ႇၸၢင်ႈၼႄၼႆႉ မီးၼႂ်းတူဝ်ၵဝ်ၶႃႈ ယႃႇၵႂႃႇဝႃႈ ၵမ်းပိူၼ်ႈမႃးႁႃမၼ်းဢမ်ႇလႆႈၼႃႇ ၼႂ်းတူဝ်ၵဝ်မၼ်းဢမ်ႇမီး ၸွင်ႇၸႂ်ႈ ၵူၺ်းၼႃႇ တီႈယူႇမၼ်းၼႆႉ ဢမ်ႇႁၼ်ၵုသူဝ်ႇၼႃႇ ၼေႃႈ ဢမ်ႇႁၼ် ၵူၺ်းၼႃႇ မီးႁႃႉၼႆၶႃႈ မီးယူႇ မိူၼ်လူမ်းၼႆႉလဵဝ်ၼႆႉ လူမ်းႁႃတီႈယူႇမၼ်းဢမ်ႇႁၼ် ၵူၺ်းၼႃႇ လူမ်းၼႆႉ မီးႁႃႉ ပေႃးၼႆၶႃႈ မီးယူႇ ၼေႃႈ။ မိူၼ်ၼႆၼႆႉ ၵုသူဝ်ႇၼႆႉၵေႃႈမီး ႁႃတီႈယူႇမၼ်းဢမ်ႇႁၼ် ၵူၺ်းၼႃႇ လူမ်းၼၼ်ႉတႄႉ ပေႃးဢဝ်မၢၵ်ႇတႃတူၺ်းတႄႉ ဢမ်ႇႁၼ်ၼႆတႃႉၵေႃႈ ပေႃးဢဝ်ၺၢၼ်ႇတူၺ်း ဢမ်ႇႁၼ်ၼႆ ၸွင်ႇႁၼ် ၸွင်ႇလူမ်းမႃး ဢမ်ႇမႃးၼႆ ႁဝ်းလႆႈတူၺ်းပၢႆမႆႉပၢႆတွၵ်ႇ ၸွင်ႇၸႂ်ႈ။ ပေႃးၵိင်ႇမႆႉၵိင်ႇတွၵ်ႇၶွၼ်ႈၼႆႉ ႁဵတ်းၼႆ ဝႃႈၼႆ လူမ်းမႃးၼႆ ၸွင်ႇဝႃႈၼၼ်။ တႃႁဝ်းတႄႉ ၸွင်ႇႁၼ်လူမ်း ဢမ်ႇႁၼ်။ ႁဝ်းတူၺ်းၵိင်ႇမႆႉၵိင်ႇတွၵ်ႇၶွၼ်ႈၼႆႉ ႁဝ်းဝႃႈလူမ်းမႃး ႁဝ်းႁၼ်ၸိူင်ႉၼၼ်ၵူၺ်းလႄႈ လၢမ်းဢဝ်ၵူၺ်းလႄႈ ၸွင်ႇၸႂ်ႈ။ ႁဝ်းလၢမ်းဢဝ်ၵူၺ်း။ ၵုသူဝ်ႇၼႆႉၵေႃႈ မိူၼ်ၸိူင်ႉလူမ်းဢႃႈ ၼေႃႈ။ ၵုသူဝ်ႇၼႆႉ ဢမ်ႇႁၼ် တႃတူၺ်းတႄႉ ဢမ်ႇႁၼ်။ ၵူၺ်းၼႃႇ မၼ်းမီးႁႃႉၼႆ မီး။ ဢၼ်ပိူၼ်ႈမီးၵုသူဝ်ႇ ႁဵတ်းဢွၵ်ႇၵေႃႈ မၼ်းတီႈလူး ၼႆႉ မၼ်းမိူၼ်ၵၼ်ၼႃႇ။ ၵူၼ်းၵုသူဝ်ႇလီလႄႈ ၵူၼ်းၵုသူဝ်ႇဢမ်ႇလီၼႆႉ ၵႂႃႇၵၼ်ၽႃႉလႄႈလီၼေႃႈ ၸွင်ႇၸႂ်ႈ။ ၵူၼ်းမီးၵုသူဝ်ႇလီ ဢၼ်ဝႃႈၼႆႉ ဢူဝ်း ၸဝ်ႈဢိူၺ်း ၵႂႃႇၶေႉၵေႃႈဢမ်ႇလႆႈဢႃႈ၊ ၵၢမ်ႇၵၼ်ၼႆႉ ၶေႉၵၼ်ၵေႃႈဢမ်ႇလႆႈ၊ ၵႂႃႇတႅၵ်ႈၵၼ်ၵေႃႈဢမ်ႇလႆႈ။ ၸဝ်ႈတႃႇသႅင်ၵေႃႈဝႃႈၼႆၼႃႇ၊ ဢၢႆႈတုၵ်ႉၵတႃႇ မႃးၶၢႆၽိုၼ်းဝႃႈ၊ ဢေႃႈ ၶၢႆၽိုၼ်းႁိူၼ်းသထေး၊ ယၢမ်းမိူဝ်ႈသထေးၵႂႃႇပွႆးႁိူဝ်းၼႆႉ ဢမ်ႇဝႃႈ ၼေႃႈ၊ ၵႆႈႁိူၼ်းၼၼ်ႉ မီးလုၵ်ႈသထေးဝႆႉ၊ လုၵ်ႈယိင်းသထေး မီးႁိူၼ်းဝႆႉ ဝႃႈၼႃႇ။ ၵမ်းၼႆႉ ၽိုၼ်းၼႆႉ မီးယူႇလႄႈ ၽိုၼ်းသထေး ဢၢႆႈတုၵ်ႉၵတႃႇ မႃးၶၢႆၽိုၼ်းၼေႃႈ။ မၼ်းဝႃႈ ဢၢႆႈတုၵ်ႉၵတႃႇ မႃးၶၢႆၽိုၼ်းၼေႃႈ ဢိူဝ်ႈ ၼႆ မၼ်းၵေႃႈမႃးၶၢႆၼႃႇ။ မႃးၶၢႆ ဢဝ်ၵႂႃႇၶပ်ႉပၼ်တီႈသိမ်ႇဢိတ်းလႄႈ ဢမ်ႇၽွင်ႈ ၼႆဝႃႈ သတႃႇသႅင်ၼႃႇ။ ပေႃးၶပ်ႉပၼ်ၼႆဝႃႈ ၵႃႈၶပ်ႉမႃးၶေႃၼၼ်ႉၼႃႇၼေႃႈ။ ႁဝ်းမႃးၶၢႆလႄႈ ႁဝ်းဢဝ်မႃးဝႃႈ သႂ်ႇထိုင်ၼႂ်းဝၢင်းၵူၺ်း ၼႆဝႃႈၼႃႇ။ ၵမ်းၼႆႉ ၸႂ်ႉဝႃႈ ၶပ်ႉပၼ်ၼႆလႄႈ ၵႃႈၶပ်ႉမၼ်းတေလႆႈပၼ်ထႅင်ႈၶဝ်ႈတႃ ၼႆၼႃႇ။ ၶွင်လုၵ်ႈသထေးၵေႃႈ မၼ်းဢဝ်တေတူၺ်းၽိုၼ်းဝႃႈ ၶပ်ႉၵေႃႈ မၼ်းၼၼ်ႉ ယၢပ်ႇၵႂႃႇၼၼ်ႉၼႃႇၼႃႇ မႄႈၼၢင်းယိင်းၼႆႉၼေႃႈ။ ဢမ်ႇၸၢင်ႈၼႆ ၶဝ်ႈတႃၵေႃႈ လႆႈလဵင်ႉမႂ်းၵႂႃႇ မႂ်းတေႃႉၵႂႃႇၶပ်ႉပၼ်ၵေႃႈလီ သိမ်ႇၽိုၼ်းႁဝ်းလႄႈ တေႃႉၵႂႃႇၶပ်ႉပၼ်ၼၼ်ႉၼႃႇ ၵႂႃႇၶပ်ႉပၼ်ၼေႃႈ။ ပေႃးၶပ်ႉပၼ်ၼေႃႈၼႆ မၼ်းၼေႃႈ လဵင်ႉၶဝ်ႈၼၼ်ႉၼႃႇ ႁွင်ႉမႂ်းၵႃႈႁိုဝ်ၼႆ လဵင်ႉၶဝ်ႈၼႆႉ ၼေႃႈ ၼႆႉ ပေႃးလဵင်ႉသထေးၶဝ်ၵႂႃႇလႄႈၼႆႉ ၶဝ်ၵႂႃႇပွႆးႁိူဝ်း ၶဝ်ပႆႇမႃးၵမ်း ၶဝ်တေမႃးၼႆၼႃႇ။ ပီႈၶႂ်ႈႁၼ်တီႈယူႇတီႈၼွၼ်းၼႆႉ သထေးၶဝ်ၼႆႉ ၶဝ်ႁိုဝ်ယူႇႁိုဝ်ၼွၼ်းၼႆဝႃႈ။ ၵႂႃႇတူၺ်းၼႆႉ ဢူဝ်း ၵူႈၶမ်းဢွၵ်ႇၼႆႉ တီႈယူႇတီႈၼွၼ်းၶွင်ပိူၼ်ႈ ပေႃးလိူမ်ႈယႃႈယၢတ်ႈ ၼေႃႈ ပဵၼ်ပူဝ်းၽႄးၵမ်ႇပလႃႇ ၵတိပႃႇလူင် ဢူဝ်း ၸဝ်ႈဢိူၺ်း ထူၼ်ႈႁဵဝ်ႈ ဢၢႆႈတုၵ်ႉၵတႃႇ တမ်းတွၼ်းႁၼ်ၼႆ ပွၵ်ႈလဵဝ်ယူႇၼႃႇ သွင်ယၢင်ႇႁၼ် တီႈၼွၼ်းတုၵ်ႉၵတႃႇ တီႈၼွၼ်းသထေး ၸွင်ႇၵႂႃႇၵၼ် တီႈၼွၼ်းႁဝ်းလႄႈ တီႈၼွၼ်းသထေး ၸွင်ႇတေၵႂႃႇၵၼ် ႁဵတ်းၼၼ်ၼႃႇ ႁဵတ်းဢၼ်ၼႃႇ ၵူၼ်းၵၼ်ဝႆႉ ႁဝ်းၵေႃႈၵူၼ်း မၼ်းၵေႃႈၵူၼ်း ႁဵတ်းဢၼ်တီႈၼွၼ်းၼၼ်ႉ မိူၼ်ၵၼ်ၼႃႇၼႆႉ ဢၼ်ၼႆႉ သူတေဢဝ်ၼႂ်းတႅပ်းတတ်းဢႃႈ ယွၼ်ႉပိူဝ်ႈၵၢမ်ႇႁဝ်း မိူၼ်ၵၼ်လႄႈၼႆဝႃႈၼေႃႈ။ ဢၢႆႈတုၵ်ႉၵတႃႇဝႃႈ ဢူဝ်း ႁိူၼ်းသထေးဢႃႈ တီႈယူႇတီႈၼွၼ်းၶဝ် ပႆၶႅမ်ႉဝၼ်းတႃႇၼႆႉ ၼႆဝႃႈ ၵဝ်ပႆၶႂ်ႈၼွၼ်းတူၺ်း ၼႆဝႃႈ ဝႃႈၼႃႇ ဢမ်ႇလႆႈ ၼႆဝႃႈ လုၵ်ႈယိင်းသထေးဝႃႈၼႃႇ ဢမ်ႇလႆႈ ၼႆဝႃႈ ႁဵတ်းသင်ဢမ်ႇလႆႈဢႃႈ ၶဝ်ၵေႃႈၵူၼ်းႁဝ်း ၵူၼ်းလႄႈၵူၼ်း ၵၢမ်ႇပဵင်းၵၼ်ၼႆ မႃးႁဝ်းတႅၵ်ႈၵၼ်တူၺ်း ဢၢႆႈတုၵ်ႉၵတႃႇ ၵၢမ်ႇႁဝ်းတေႁိုဝ်တႄႉ ၸွင်ႇၸႂ်ႈ ၸွင်ႇယိပ်းလႆႈၵေႃႈ ဢမ်ႇၸႂ်ႈ မဵဝ်းၵၢမ်ႇမၼ်းၼႃႇ ၵၢမ်ႇႁဝ်းဢမ်ႇပဵင်းၵၼ် ၼႆဝႃႈၼႃႇ သူဢမ်ႇပဵၼ်တုၵ်ႉၵတႃႇ ႁဝ်းဢမ်ႇပဵၼ်သထေး ၼႆဝႃႈ ၼေႃႈ ၵၢမ်ႇႁဝ်းဢမ်ႇပဵင်းၵၼ် မႃးႁဝ်းတႅၵ်ႈၵၼ်တူၺ်း ဝႃႈမၼ်းၼႃႇ တႅၵ်ႈၵၼ်တူၺ်း ႁဵတ်းၸိူင်ႉၼႆ ၸဝ်ႈသြႃႇတႃႇသႅင်ႁေႃး တေထွမ်ႇဝႆႉၼႆႉ မၼ်းၶႂ်ႈ မၼ်းလၢတ်ႈလႆႈမီးတီႈပွင်ႇဝႆႉ ၼေႃႈ ၵၢမ်ႇမၼ်းဝႃႈၼႆႉ တႅၵ်ႈၵၼ်လႆႈယူႇႁႃႉ ၵၢမ်ႇသထေး တင်းၵၢမ်ႇႁဝ်းၵူၼ်းၽၢၼ်ၼႆႉ ၵႂႃႇတႅၵ်ႈၵၼ်တူၺ်းၼႆ တႅၵ်ႈလႆႈယူႇႁႃႉ ဢမ်ႇၸၢင်ႈတႅၵ်ႈလႄႈ ၼေႃႈ မၼ်းမိူၼ်ၼၼ်ၼႃႇ ႁိူၼ်းသထေးလႄႈ ႁိူၼ်းၵူၼ်းၽၢၼ် ၸွင်ႇတေမိူၼ်ၵၼ် တီႈယူႇတီႈၵိၼ် တီႈယူႇတီႈၵိၼ်ၵူၼ်းၽၢၼ်လႄႈ တင်းသထေး ၸွင်ႇတေမိူၼ်ၵၼ် ၵူၼ်းမိူၼ်ၵၼ်ၼၼ်ႉၼႃႇ မႃးႁဝ်းတႅၵ်ႈၵၼ်တူၺ်းၼႆ ၵႂႃႇတႅၵ်ႈၵၢမ်ႇမၼ်း တေႁိုဝ်လႆႈဢႃႈၼႃႇ ၵၢမ်ႇၵုသူဝ်ႇၼေႃႈ မၼ်းမီးလႄႈ မၼ်းၸင်ႇပဵၼ်သထေးလႄႈ ယူႇၼိူဝ်ငိုၼ်းၵိၼ်ၼိူဝ်ၶမ်း ၸွင်ႇၸႂ်ႈ ဢၼ်ႁဝ်းၼႆႉတႄႉ ၽႂ်ၵေႃႈၶႂ်ႈမိူၼ်ၼၼ်ၵူႈၵေႃႉလူး။ ယႃႇဝႃႈသူၸိူဝ်းၼႆႉ တေႃႇႁဝ်းမိူၼ်ၸဝ်ႈၶႂ်ႈယူႇ မိူၼ်ၸိူင်ႉသထေး ၸႂ်ႈၼႃႇ ဢမ်ႇၸွင်ႇယူႇလႆႈ ယူႇလႆႈလူး ၼႆႉၼႃႇ ၵႂႃႇၵၼ်ဢိူဝ်ႈ ပေႃးၵၢမ်ႇႁဝ်းမၼ်းပဵၼ်လႆႈလူး။ ဢဝ်ၶုၼ်ႁေႃၶမ်းမိူင်းထႆး ယႃႇပေဝႃႈၵႂႃႇတူၺ်းတီႈၼွၼ်းမၼ်း ၼႂ်းဝၢင်းႁိူၼ်းမၼ်းၵူၺ်း တေဢမ်ႇလႆႈၶဝ်ႈဢႃႈ။ မိူဝ်ႈသူၵႂႃႇမိူင်းထႆး ၸွင်ႇသူလႆႈၶဝ်ႈ တေဢမ်ႇလႆႈၶဝ်ႈႁိုဝ် ၸွင်ႇႁၼ်ဝၢင်းတႄႉ ဢမ်ႇႁၼ်ၵွၼ်ႇၼႃႇ။ မၼ်းၵေႃႈဝႆႉ ဝတ်ႉၽၢႆႇၵႅဝ်ႈၼၼ်ႉ ႁဝ်းလႆႈၵႂႃႇ ၼႆႉၼႃႇ ဝၢင်းႁေႃၶမ်းၼႆႉၼႃႇ။ ယႃႇဝႃႈတေၶဝ်ႈဝၢင်းဢႃႈ ၵႂႃႇၸမ်ၽၵ်းတူဝၢင်းၵႂႃႇလႆႈ မီးၵူၼ်းယိပ်းၵွင်ႈၵမ်ယၢမ်း ပႂ်ႉတႃပေႃးလူဝ်ႇၶိုတ်းၼႆႉ လူဝ်ႇ ဢဝ်ၵႂႃႇၵေႃႈလႆႈ ၵမ်းယွပ်းၸွၵ်းႁေၵေႃႈ ၵမ်းၵႂႃႇႁူင်းၽၵ်းၵၼ်ဝၢင်းယူႇ လႆႈၼႃႇ ႁူင်းၽၵ်းဝႃႈ ယၢပ်ႇၵိၼ်ဝၢၼ်ၼႃႇ ပေႃးဢမ်ႇႁူႉၼႃႇ။ ႁူင်းၽၵ်းမိူင်းထႆး ႁူင်းၽၵ်းမိူင်းတႆး မၼ်းမိူၼ်ၵၼ်ဝႆႉၼႃႇၼႃႇ ၵမ်းဢဝ်ၵႂႃႇႁူင်းၽၵ်းလႆႈၵႂႃႇၸႂ်ၼႃႇ။ မၼ်းမိူၼ်ၼၼ်ၼႃႇ ၵၢမ်ႇမၼ်းဝႃႈၼႆ။ ယႃႇဝႃႈၵႂႃႇတူၺ်းတီႈၼွၼ်းမၼ်း ၼႂ်းဝၢင်းမၼ်းၵေႃႈ တၢင်ႇတေလႆႈၶဝ်ႈ လႆႈၶဝ်ႈဢႃႈ ၸွင်ႇၸႂ်ႈ။ ၽုင်းၵၢမ်ႇဢႃႈ ၸွင်ႇၸႂ်ႈ။ ၵၢမ်ႇၵုသူဝ်ႇဝႃႈ မၼ်းမိူၼ်ၼႆဢႃႈၼႃႇ ၼေႃႈ။ မႃးႁဝ်းၶေႉၵၢမ်ႇၵၼ် ၵႂႃႇၶေႉၵေႃႈဢမ်ႇလႆႈၵူၺ်း၊ ၵႂႃႇၶေႉၶဝ်ၸွင်ႇတေလႆႈ ဢမ်ႇလႆႈၵူၺ်း။ ပေႃးၵၢမ်ႇႁဝ်းဢမ်ႇပဵင်းပိူၼ်ႈ ႁဝ်းၵႂႃႇၶေႉပိူၼ်ႈဢမ်ႇလႆႈဝႃႈ ၽြႃးပဵၼ်ၸဝ်ႈဝႃႈ။ ၶေႉၵူၼ်းၵၼ်လႆႈဝႃႈ၊ ၶေႉၵၢမ်ႇၵၼ်ဢမ်ႇလႆႈ၊ ၶေႉၺၢၼ်ႇၵၼ်ဢမ်ႇလႆႈဝႃႈၼႆ။ ၸွင်ႇသူယွၼ်းၽြႃးဝႃႈၼႆ။ ၵူၼ်းၵၼ်ၼႆႉ မႃးၼႆႉ ဢဝ်ၵၼ်ၼၼ်ႉ ဢၼ်ပီႈဢိူၺ်း သထေးၼႆႉ ၶဝ်ဢမ်ႇႁႅင်းၵၼ် ၵမ်းၼႆႉ ၶဝ်ႁိုဝ်ၼႃႇ။ ၶွင်ၵူၼ်းႁဵတ်းၵၢၼ်ႁဝ်းၼႆႉ ၶွင်ၼေႃႈ ႁိုဝ်လႆႈၶႂ်ႈယွႆႈ ႁဝ်းမၢင်တႃႇသေႇ တၢၵ်ႇလႅတ်ႇတၢၵ်ႇၽူၼ်ၵေႃႈ ႁဝ်းမၢင်တႃႇသေႇလႄႈ ႁႅင်းတႄႉ ႁဝ်းႁႅင်းႁႂ်ႈၶဝ်ၼႆဝႃႈ ၼေႃႈ။ သထေးၼႆႉ ယူႇၼိူဝ်ၵႃးတႃႇသေႇလႄႈ ယူႇၼိူဝ်ႁူမ်ႈၼႆႉ ယူႇၼိူဝ်ဢႄးၵွၼ်းတႃႇသေႇလႄႈ ၶဝ်လႆႈၶၢမ်ႇႁိုဝ်ႁၢင်ႈလႆႈၵႃႈႁိုဝ် ၼႆႉ ၶဵင်ႇၵၼ်ၼၼ်ႉၵေႃႈ ၶဝ်ဢမ်ႇပေႉႁဝ်းဢႃႈၼႆႉ။ ပေႃးၶေႉၵူၼ်းၵၼ်တႄႉ ပေႉလႆႈယူႇဢႃႈ သထေးၼႆႉ ၸွင်ႇၸႂ်ႈ။ ထုမ်ႇယိၼ်းၼႆႉ မိူဝ်ႈၼၼ်ႉ မုၼ်ၸဝ်ႈပႃးၼႃႇ မၼ်းယူႇပႃးလဵဝ်ဝႆႉ မုၼ်ၸဝ်ႈတူၼ်းလဵဝ် မီးပႃးလဵဝ်။ တၵႃႇၵူၼ်းၽၢၼ်သမ်ႉ မႃးပၢင်းၵိၼ်ၸွမ်းဝႃႈ မႃးပၢင်းၼႆႉ ၽိူဝ်ႇပၢင်းႁေ ဢွၵ်ႇမိူဝ်းၵႂႃႇၵေႃႈ တၵႃႇသထေး ၶီႇၵႃးၶဝ်မႃးဢဝ်ၼႃႇ မႃး မိူဝ်ႈၽုၵ်ႈမႃးပၢင်းၸဝ်ႈသြႃႇ မိူဝ်းၵိၼ်ၸွမ်း မႃးပဵၼ်ၸွမ်းၼႆၵၼ်ဝႃႈၼႆၼႃႇ တေဝႃႈဢမ်ႇႁပ်ႉၼႆၵေႃႈမႃး ၼႆဝႃႈ ၸၢင်ႈႁိုဝ်ၼႆ ၼႆ တၵႃႇၵူၼ်းၽၢၼ် မႃးႁပ်ႉတၢင်း မႃးပၢင်းတၢင်းၼေႃႈ။ မၼ်းၸဝ်ႈၵေႃႈဝႃႈ ၵူၼ်းၽၢၼ်ၼႆႉတႄႉ ၵႃႈတဵင်ၵေႃႈ ၺႃးၼေႃႇၵႂႃႇ ၽၵ်းၵၢတ်ႇၵႅင်ၵႂႃႇ ၼႆဝႃႈၼႃႇ ၽၵ်းသူမ်ႈပူႇပွင်ႇၵႂႃႇ ၼႆဝႃႈ ပေႃးဢၼ်သထေးတႄႉ ဢဝ် ပဵၼ်ၼိူဝ်ႉပဵၼ်ပႃၶႃ ပေႃးၵၢႆႇၵၼ်ၵႂႃႇၼႆ။ မၼ်းၸဝ်ႈၵေႃႈ လွင်ႈဢၢင်ႈၵေႃႈ ႁပ်ႉၶႂ်ႈယႂ်ႇယႂ်ႇဝႆႉ မၼ်းၵေႃႈ ဢိူဝ်ႈ ယဝ်ႉဝႃႈ လုင်းသထေး မိူဝ်ႈၵၢင်ၼႂ် ဢွၼ်ၵၼ်မႃးပၢင်းၼႆၼႃႇ မၼ်းၵေႃႈ ၸိုင် ၵူၼ်းၽၢၼ်ၵေႃႈ မႃးထၢၼ်ႇတၢင်းၼႆၼႃႇ ၸိုင် တၵႃႇသထေး လုၵ်ႈလၢင်းယႃႇသထေးၼႆႉ ၵူၼ်းၽၢၼ်ၼႆႉ ပိူၼ်ႈလုၵ်ႈၸဝ်ႈလုၵ်ႈႁႃ မႃးမိူင်းပႆႇလႅင်း ယူႇၽႅဝ်မႃးလႄႈ မုၼ်ၸဝ်ႈၵေႃႈ ၵမ်းၼႆႉၼႃႇ တၵႃႇၼႃႇၼႆႉ ၶဝ်မႃးၶႂ်ႈပႂ်ႉတၵႃႇသထေးၼႃႇ ၵမ်းၵႂႃႇၶိုၼ်ႈထၢင်ႇလူလူ ၵမ်းၵႂႃႇလူသုၵ်ႈၼႃးလူလူ ၵမ်းလူလႆႈသၢင်ႇၵၢၼ်းလူလူၼႆႉ ၸၼ်ၶဝ်ႈမၼ်း ၵမ်းၶွင်ၶိင်းသထေး ၶီႇၵႃးႁိုဝ်ၶဝ်မႃးဢဝ် ၽိူၵ်ႇမႃးၵေႃႈ မႃးပၢင်းၸဝ်ႈသြႃႇႁဝ်းၶႃႈ ၼႆဝႃႈၼႆၼႃႇ။ ႁိုဝ် တၵႃႇမီးသွင်ၵေႃႉ မုၼ်ၸဝ်ႈမီးပႃးလဵဝ် မႂ်း ၼႆဝႃႈၼေႃႈ။ ဢၼ်ၼႆႉတႄႉ ၶိူဝ်းၸၼ်ၵဝ် ၶႅၼ်ၵေႃႉၽၢႆႇၽၢႆႇလႃႈႁဵတ်း ၼႆဝႃႈၼႃႇ။ ၽႂ်ပေႉၵေႃႈ ၵေႃႈတေၵႂႃႇၸွမ်းမၼ်းၵေႃႈ ၼႆဝႃႈ။ ၶိင်းသထေးမၼ်းပေႃးႁႅင်း ၶိင်းတၵႃႇၵူၼ်းႁဵတ်းသူၼ်ႁဵတ်းၼႃးၼႆႉ ႁႅင်း မႃးလၢၵ်ႈၶႅၼ်ၵေႃႉၽၢႆႇၶွင်မႂ်း ၵိူင်းၵႂႃႇၽၢႆႇၼႆႉလဵဝ်လႄႈ ၵိူင်းၵႂႃႇၽၢႆႇၽၵ်းသူမ်ႈပူႇတီႈလဵဝ်ၼႃႇ မႂ်းပၵၢတ်ႇၵႅင်တီႈလဵဝ်။ မုၼ်ၸဝ်ႈၵေႃႈ ဢမ်ႇၸႂ်ႈၼႆ ၼႆဝႃႈၼႃႇ။ ၵမ်းတၵႃႇၵူၼ်းၽၢၼ် မၼ်းတေပေႉၼႆ ၼႆဝႃႈ။ ပေႃးတၵႃႇၵူၼ်းၽၢၼ်ပေႉ ပေႃးၼႆ ၽၵ်းၶမ်းတေဝၢၼ်ၼႃႇ ၼႆဝႃႈၼႃႇ။ မၼ်းဢဝ်ၶၢမ်ႇတဝ်ႉၸွႆႈဢႃႈ မုၼ်ၸဝ်ႈၼႆႉၼႃႇ ဢဝ်ၶၢမ်ႇတဝ်ႉႁႂ်ႈၵိူင်းတူဝ်သူသထေးၼႆႉ သထေးၼႆႉ ဢမ်ႇၶႂ်ႈပေႉၵူၼ်းၽၢၼ်ဢဝ်လႄႈ ပေႃးၶဵင်ႇၶေႉႁႅင်းၵၼ် ပေႃးၼႆ မၼ်းပေႉႁဝ်းဝႃႈၼႃႇ။ ၶေႉၵၢမ်ႇၶေႉၺၢၼ်ႇၵၼ် ၶေႉမုၼ်ၵၼ်တႄႉၵေႃႈ ဢမ်ႇပေႉၶဝ်ၼႃႇ။ ပေႃးၶေႉၵူၼ်းၵၼ်တႄႉ ပေႉဢမ်ႇလႆႈ။ မုၼ်ၸဝ်ႈၼႆႉ ဢဝ်တိၼ်ယဵၼ်ႁႂ်ႈ ဢဝ်ၼဵင်ႇၸွႆႈၽၢႆႇသထေးဢဝ်ၼႆႉ ၼေႃႈ တိၼ်ပိတ်းတင်းတၵႃႇၵူၼ်းၽၢၼ်ႁဝ်းလႄႈ ၵိူင်းတူဝ်သူၽၢႆႇသထေးဢဝ်ၼႃႇ။ ၽိူဝ်ႇတၵႃႇၼၼ်ႉတူၺ်းၶွင် ဢေႃႈ မုၼ်ၸဝ်ႈၼႆႉ ဢမ်ႇၸႂ်ႈၼႄႇ မၼ်းတိၼ်ယဵၼ်တၢင်းၵဝ်ၼႆႉ ႁဝ်းလႄႈ ၵိူင်းၵႂႃႇတၢင်းပုၼ်ႉၼႆႉ ပွင်ႇလွပ်ႈပွႆႇဝႃႈလႄႈ တၢင်းၶိင်းသထေး တၢင်းမုၼ်ၸဝ်ႈ မႃးၵူဝ်ၵၼ်လူင်းၵႂႃႇ။ ဢၼ်ၼႆႉ ႁဝ်းၶႂ်ႈဝႃႈဢီႈသင်ၼႆ ၵူၼ်းၼင်ႇၵၼ် ၶေႉၵၼ်လႆႈ ၸွင်ႇလႆႈ၊ ၶေႉႁႅင်းၵၼ် ၸွင်ႇလႆႈ၊ ၶေႉၵူၼ်းၵၼ် မႃးႁၵ်ႉၵၼ်ၵၼ်ၼႆ ၵူၼ်းၽၢၼ်ပေႉဢိူဝ်ႈ ၼေႃႈ။ ပေႃးတေၶႂၢင်ႇၶေႉတၢင်းမီးၵၼ် ၵူၼ်းၽၢၼ်ၸွင်ႇတေပေႉ၊ ၵေႃႈၶေႉၺၢၼ်ႇၵၼ်ၼမ် ၸွင်ႇတေပေႉၵူၼ်းမီး၊ ဢမ်ႇပေႉၵူၺ်း ၼႆၼႃႇ။ ၶေႉၵၢမ်ႇၵၼ်ၵေႃႈ ဢမ်ႇပေႉ၊ ၶေႉၺၢၼ်ႇၵၼ်ၵေႃႈ ဢမ်ႇပေႉ၊ ၶေႉတၢင်းမီးၵၼ်ၵေႃႈ မၼ်းဢမ်ႇပေႉလႆႈသေၶေႉ။ ၶေႉၵူၼ်းၵၼ် ပဵင်းၵူၼ်းၵၼ်တႄႉ ပေႉလႆႈ ၸွင်ႇၸႂ်ႈ။ ဢၼ်ၼႆႉ ၶႂ်ႈပၼ်ၼႃႈၶႆႈၸႂ်ၼေႃႈ။ ၵၢမ်ႇၼႆႉ ႁဝ်းလူဝ်ႇလႆႈမီးယူႇၼေႃႈ။ ပေႃးမီးၵုသူဝ်ႇၵၢမ်ႇ ပေႃးၼႆ ႁဵတ်းတေႃႇၵေႃႈ မၼ်းတႄႉတႄႉ။ ပေႃးၵၢမ်ႇႁဝ်းမီး ပေႃးၼႆ ႁၢင်ႈႁဝ်းၽၢင်ႁဝ်းၵေႃႈ လဝ်ႈဢဝ်။ မိူဝ်ႈႁဝ်းႁဵတ်းၵုသူဝ်ႇၼၼ်ႉ ဝႆႉၸႂ်လီလီၼႃႇ၊ ႁူမ်ႁူမ်ၸူမ်းၸူမ်း ၼႃႈၵီႈတႃဝၢၼ် ၼေႃႈ၊ ႁူမ်ၸူမ်းၸူမ်း သူင်သူင်သိူဝ်းသိူဝ်း ယဝ်ႉလႄႈ ၼေႃႈ သဵင်လီသဵင်ဝၢၼ်ၼႃႇ မႃးၶႃႈၵိၼ် ၶႃႈၵိၼ် လွႆးလွႆး ၵိၼ်ဝၢၼ်ဝၢၼ် ယႃႇဢၢၼ်းၼႃႇၶႃႈၼႆ ၸွင်ႇမီး ၸႂ်ႈ။ ပေႃးႁဝ်းမီးၸႂ်ၸေႇတၼႃႇ ႁဝ်းလဵင်ႉၸိူင်ႉၼၼ် ပေႃးၼႆတႄႉ သဵင်ၵေႃႈ လီထွမ်ႇမႃးၼႆႉ ၵႂႃႇပဵၼ်ၸၢတ်ႈလႂ်ပၢၼ်လႂ်ၵေႃႈ သဵင်ၼႆႉလီထွမ်ႇမႃး ၼေႃႈ။ ပေႃးႁဝ်းၵႂႃႇပဵၼ်ပေႃးၸၢတ်ႈလႂ်ပၢၼ်လႂ် ယၵ်ႉတူၺ်းၼႃႈႁဝ်းတႃႁဝ်းၵေႃႈ လီႁၵ်ႉလီမိုတ်ႈဝႃႈၼႆ။ ၶွင်မိူဝ်ႈႁဝ်းလူႇႁဝ်းတၢၼ်း မိူဝ်ႈႁဝ်းႁဵတ်းၵုသူဝ်ႇၼၼ်ႉ ႁဝ်းၼႃႈၵီႈတႃဝၢၼ် ႁူမ်ၸူမ်းၸူမ်း ၼႃႈပၢင်ႇတႃသႂ် ယဝ်ႉလႄႈ ႁဝ်းလဵင်ႉႁဝ်းလူႁဝ်း ႁဝ်းလူႇႁဝ်းတၢၼ်းပိူၼ်ႈၼႃႇ ဢၵျူဝ်းမႃးပၼ်ၼႃႇ ၸွင်ႇၸႂ်ႈ။ ဢေႃႈ ၵူၼ်းၵေႃႈႁၢင်ႈလီယူႇ ၼေႃႈ သဵင်ၵေႃႈထုၵ်ႇၸႂ် ၼႃႈပၢင်ႇတႃသႂ် ႁဵတ်းၼႆ ၽႂ်ႁၼ်ၵေႃႈ ထုၵ်ႇၸႂ် ႁဵတ်းၼႆၼႆႉ ဢၵျူဝ်းမႃးပၼ်ၸိူင်ႉၼၼ်ၼႃႇ ၸွင်ႇၶႂ်ႈပဵၼ်ႁႃႉၼႆၼႃႇ။ ပေႃးၶႂ်ႈပဵၼ်ၶႂ်ႈလႆႈၼႆ မိူဝ်ႈႁဵတ်းၵုသူဝ်ႇၼၼ်ႉၼႃႇ ႁဝ်းလူဝ်ႇဝႆႉၸႂ်ၸိူင်ႉၼၼ်။ ၵမ်ႈၽွင်ႈၼႆႉ ၼႃႈၵီႈတႃဝၢၼ်ဢေႃႈ ၸွင်ႇၸႂ်ႈ။ ၸၢင်ႈႁဵတ်းၼႃႈၵီႈတႃဝၢၼ် ပေႃးပိူၼ်ႈၵိၼ်ၼႃႇ ပေႃးၼႆ ဢမ်ႇတွၼ်းသတ်းႁႃႉ ဢမ်ႇတွၼ်းၺႃးႁႃႉ ၸိူင်ႉၼႆၵေႃႈဝႃႈၼႃႇ။ ပေႃးပဵၼ်ၸိူင်ႉၼၼ် ၸွင်ႇတေလီထွမ်ႇၼႂ်းသဵင်ႁဝ်းၼႃႇ။ တၢႆၵႂႃႇပဵၼ်ၵူၼ်းပဵၼ်ၽဝၸၢတ်ႈလႂ်ပၢၼ်လႂ်ၵေႃႈ သဵင်ႁဝ်းၼၼ်ႉ ပေႃးပိူၼ်ႈယိၼ်းၼႆ ပိူၼ်ႈပေႃးလီထွမ်ႇမႃးဝႃႈၼႆ ၼေႃႈ။ ဢမ်ႇတွၼ်းသတ်းၼႃႇ ဢမ်ႇတွၼ်းၺႃး ႁၢင်ႈၵိၼ်ဢႆႈ ၵိၼ်ပေႃးတၢႆဢႃႈ ၼႆၵေႃႈ ပွင်ႇဝႃႈၼႆၼႆၼႃႇ ၸွင်ႇၸႂ်ႈ။ ပေႃးပဵၼ်ၸိူင်ႉၼၼ် ပေႃးၼႆ သဵင်ႁဝ်းၵႂႃႇပဵၼ်ၸၢတ်ႈလႂ်ပၢၼ်လႂ်ၵေႃႈ ပေႃးပိူၼ်ႈယိၼ်းသဵင်ႁဝ်း ပိူၼ်ႈၶၢၼ်ႉယိၼ်းၶၢၼ်ႉႁၼ် ပိူၼ်ႈၸင်းၵႂႃႇၼႆ ၼႆၼႃႇ။ ၼႃႈၵေႃႈဢမ်ႇၸီႉ တႃၵေႃႈဢမ်ႇဝၢၼ်လႄႈ ပေႃးဝႃႈၸိူင်ႉၼၼ် ၸွင်ႇၼႃႈတေၵႄႈၼၼ်ႉ ပေႃးဝႃႈၼၼ် ပေႃးသဵင်မိူၼ်ၼၼ်ၼႃႇ ၸေႇၼႃႇမၼ်းၵေႃႈဢမ်ႇၸိူင်ႉ ၼႃႈမၼ်းၵေႃႈဢမ်ႇၵိမ်ႇဝၢၼ်။ သႂ်ႇတူၺ်းလႄႈ ၵႂႃႇပဵၼ်ၸၢတ်ႈလႂ်ပၢၼ်လႂ် ပိူၼ်ႈႁၼ်ၼႃႈႁဝ်းၵေႃႈ ပိူၼ်ႈၶၢၼ်ႉၶႃႈၼႃႇ ၼေႃႈ။ ပိူၼ်ႈႁၼ်ၼႃႈႁဝ်းၵေႃႈ ပိူၼ်ႈၸူမ်းၵႃႈ ပိူၼ်ႈသိူဝ်းၵႃႈ ယၵ်ႉၼႃႈတမ်ႇၸွတ်ႇဢႃႈ ပိူၼ်ႈဝႃႈၼႆ။ ၸွင်ႇယၢမ်ႈယိၼ်းၼႃႇ ဝႃႈၶဝ်ၼႆႉ ၵေႃႈယၵ်ႉၼႃႈတမ်ႇၸွတ်ႇဢႃႈ ၼႆ။ ၵဝ်ထွမ်ႇၵႂၢမ်း ၵဝ်ထွမ်ႇသဵင်ၵေႃႈ တမ်ႇထုၵ်ႇၵူႈၵေႃႈ မႅၼ်ႈၽီၵဝ် မႅၼ်ႈလူမ်းၵဝ်ၼႆ ၵမ်းလဵဝ်ဢႃႈ။ ပဵၼ်ၸိူင်ႉၼၼ်ဝႃႈလႄႈ ၼေႃႈ။ ဢၼ်ၼႆႉ ၶႂ်ႈပၼ်ၼၼ်ႉ ၶႂ်ႈၸႂ် မိူဝ်ႈႁဝ်းႁဵတ်းၵုသူဝ်ႇၼႃႇ ၼေႃႈ ၼင်ႇႁိုဝ်ၼင်ႇၼၼ်ၼင်ႇတၢင်းၼႆႉၵေႃႈ ဝႆႉၸေႇတၼႃႇလီလီ ႁူမ်ႁူမ်ၸူမ်းၸူမ်း သူင်သူင်သိူဝ်းသိူဝ်း ၼႃႈၵိဝ်ႈတႃဝၢၼ် ၵိၼ်ၶႃႈလႄႈ ၵိၼ်လွႆးလွႆးၶႃႈလႄႈ ၼေႃႈ ၵိၼ်ၼမ်ၼႆႉ ၵိၼ်ၼမ်ၼမ်ၶႃႈ ယႃႇဢၢၼ်းၼႃႇၶႃႈ ၸိူင်ႉၼႆၼႃႇ။ ပေႃးဝႃႈၸိူင်ႉၼႆ ပေႃးၼႆ ဢူဝ်ႈ သဵင်ဢၼ်ၵေႃႈ ဢမ်ႇပေႃးၸဵမ်ၸွႆႈၸွႆႈပႆဝႆႉ ပိူၼ်ႈထွမ်ႇသဵင်ႁဝ်းၵေႃႈၼေႃႈ ထွမ်ႇတင်းဝၼ်းၵေႃႈ ဢိမ်ႇလေႃးသဵင်ၼႆႉၼႃႇ ၼေႃႈ။ ပေႃးၼႆ ပဵၼ်ၸိူင်ႉၼၼ်ၼႃႇ ဢၵျူဝ်းမၼ်းၵေႃႈ မႃးပၼ် မိူၼ်ၸိူင်ႉၸေႇတၼႃႇႁဝ်းၼၼ်ႉၼႃႇ။ ၸေႇတၼႃႇႁဝ်းဝႆႉၸိူင်ႉႁိုဝ်ၵေႃႈ ဢၵျူဝ်းမႃးပၼ်ၸိူင်ႉၼၼ်။ ယွၼ်ႉၼၼ်လႄႈ မိူဝ်ႈႁဝ်းႁဵတ်းၵုသူဝ်ႇၼၼ်ႉ ဝႆႉၸေႇတၼႃႇသတ်ႉထႃႇ ႁူမ်ႁူမ်ၸူမ်းၸူမ်း သူင်သူင်သိူဝ်းသိူဝ်း ၸိုၼ်ႈၸိုၼ်ႈသႂ်သႂ်ႁေ ဢွၼ်ၵၼ်ႁဵတ်းၶႃႈလႄႈ ဢွၼ်ၵၼ်ယူႇ ဢွၼ်ၵၼ်တၢၼ်းၼႆႉ သေႃႇသူၼ်းၵၼ်တႃႇသေႇၼၼ်ႉၼႃႇ။ ၵမ်းဢၵျူဝ်းမႃးပၼ် ၼႃႈၵေႃႈဢမ်ႇၵီႈ တႃၵေႃႈဢမ်ႇဝၢၼ် ႁေ ၵမ်းၼႆႉ ႁူၵေႃႈၽၢႆႉ တႃၵေႃႈၸၢႆႉ ႁေ ပၢၵ်ႇၵေႃႈၵၢင်ႈ ႁေ ၶဵဝ်ႈၵေႃႈငွၵ်ႈ ႁေ ၸဝ်ႈဢိူၺ်း ပေႃးပဵၼ်ၸိူင်ႉၼၼ် ၸွင်ႇတေႁၢင်ႈလီ ၵူဝ်ပဵၼ်ၼႃႇ။ ၵမ်းဝႃႈ ပေႃးၸႂ်လမ်မႃး တူၺ်းလေႃႇ သူပ်းမိတ်းဢႃႈ မိတ်းမႃးႁေ ၸွင်ႇၸႂ်ႈ ၼႆႉပဵၼ်ၼႃႇ ၼၼ်ႉၼႃႇ မေႃပဵၼ်ၼႃႇ။ ၵူဝ်ပဵၼ်ၸိူင်ႉၼၼ်ၼေႃႈ။ ၼင်ႇႁိုဝ်တေႁၢင်ႈလီ ဢၵျူဝ်းတေမႃးပၼ်ႁၢင်ႈလီၼႆ ႁဝ်းလူႇဢေႇၵေႃႈယဝ်ႉ လူႇၼမ်ၵေႃႈယဝ်ႉ မိူဝ်ႈႁဝ်းလူႇႁဝ်းတၢၼ်းၼၼ်ႉ ဝႆႉၸေႇတၼႃႇသတ်ႉထႃႇ ႁူမ်ႁူမ်ၸူမ်းၸူမ်း သူင်သူင်သိူဝ်းသိူဝ်း ၸိုၼ်ႈၸိုၼ်ႈသႂ်သႂ်သေ လူႇတၢၼ်းၼႆ ဢၵျူဝ်းႁဝ်းႁဵတ်းၸိူင်ႉႁိုဝ်ၵေႃႈ မိူၼ်ၸိူင်ႉၼင်ႇ ႁဝ်းၼႆႉ မၼ်းမိူၼ်ၸိူင်ႉၵူၼ်းယၵ်ႉၸမ်ႈယၵ်ႉမၢၼ်ႇဝႆႉၼႆႉ ၼေႃႈ။ ၸွင်ႇယၢမ်ႈယၵ်ႉႁိုဝ်။ ပေႃးႁဝ်းယုမ်ႉတေႃႇမၼ်းၼႆ ၵူၼ်းၼႂ်းမၢၼ်ႇၼၼ်ႉ ယုမ်ႉတေႃႇႁဝ်း ယုမ်ႉတေႃႇႁဝ်းၼႆႉ ပေႃးႁူၼႃႈႁူတႃတေႃႇလူး မၼ်းၵေႃႈႁဵတ်းၼၼ်တေႃႇႁဝ်းၼႆႉ ၸွင်ႇၸႂ်ႈ။ မၼ်းမိူၼ်ၽြႃးပဵၼ်ၸဝ်ႈဝႃႈၸိူင်ႉၼႆဢႃႈၼႃႇ ၼေႃႈ။ မိူၼ်ၸိူင်ႉႁဝ်းၵႂႃႇယၵ်ႉၸမ်ႈၼၼ်ႉဝႆႉၼႆဝႃႈ ႁဝ်းႁိဝ်ႉတေႃႇမၼ်းၵေႃႈ မၼ်းႁိဝ်ႉတေႃႇႁဝ်းၶိုၼ်းၼႆဝႃႈ ၼေႃႈ။ ပေႃးႁဝ်းယုမ်ႉတေႃႇမၼ်း ၼႃႈၵီႈတႃဝၢၼ်တေႃႇမၼ်းၵေႃႈ ၵူၼ်းၼႂ်းမၢၼ်ႇၼႂ်းၸမ်ႈၵေႃႈ ၶိုၼ်းႁဵတ်းၼၼ်တေႃႇႁဝ်းၶိုၼ်းၼႆဝႃႈ ၸွင်ႇၸႂ်ႈ။ ၼႆၵေႃႈ မိူဝ်ႈႁဝ်းလူႇႁဝ်းတၢၼ်း မိူဝ်ႈႁဝ်းႁဵတ်းၵၢၼ်ၵုသူဝ်ႇၼၼ်ႉ ႁဝ်းႁဵတ်းဝႆႉၸႂ်ၸိူင်ႉႁိုဝ် ဢမူႇယႃႇႁဝ်းၸိူင်ႉႁိုဝ်ၵေႃႈ မၼ်းၶိုၼ်းမႃးၶိုၼ်းၸိူင်ႉၼၼ်။ ႁဵတ်းၸိူင်ႉၼႆၼေႃႈ။ ယွၼ်ႉၼၼ်လႄႈ မိူၼ်ၸိူင်ႉပီႈၼွင်ႉႁဝ်းၶဝ် မိူဝ်ႈၼႆႉတႄႉၵေႃႈ ႁႃတီႈဝၢၼ်ႈမီး ႁႃတီႈၼဵၵ်းၼၼ်ႉၼႃႇ ၸွင်ႇၸႂ်ႈ။ ဢူဝ်ႈ ၶဝ်ႈၽၵ်းၵေႃႈဝၢၼ် ယၢင်ႈလႆႈၶဝ်ႈၽၵ်းဝၢၼ်ၼႆႉ ႁူႉလီၼႃႇ ၸေႇတၼႃႇမၼ်းမီးလႄႈ ၸွင်ႇၸႂ်ႈ။ ပေႃးၸေႇတၼႃႇႁဝ်းမီး ပေႃးၼႆ ၶဝ်ႈၽၵ်းၵေႃႈဝၢၼ် ပိူၼ်ႈၵိၼ်ၵေႃႈ ၸႂ်ၶျၢမ်းသႃႇ ၸွင်ႇၸႂ်ႈ။ ၼႆႉၵေႃႈ ၶႂ်ႈပၼ်ၼႃႈၶႆႈၸႂ်ၼေႃႈ။ ႁဝ်းႁဵတ်းၵၢၼ်ႁဵတ်းၵေႃႈ မိူဝ်ႈၵုသူဝ်ႇ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ပဵၼ်တီႈပိုင်ႈဢိင်ႁဝ်း ပဵၼ်တီႈဢႃးၵူဝ်းႁဝ်းယဝ်ႉ ပဵၼ်ၵူၼ်းမီးမၢၵ်ႇတႃသွင်ၶွၼ်ၼႃႇ။ မိူဝ်ႈႁဝ်းလူႇႁဝ်းတၢၼ်းမိူဝ်ႈၼႆႉၵေႃႈ ႁူမ်ႁူမ်ၸူမ်းၸူမ်း သူင်သူင်သိူဝ်းသိူဝ်းသေ ႁဝ်းလူႇႁဝ်းတၢၼ်းလႄႈ ဢၵျူဝ်းမႃးပၼ်မိူဝ်ႈၼႆႉၵေႃႈ လီႁူမ်လီၸူမ်း လီႁၵ်ႉလီပႅင်းတႄႉတႄႉ ၸွင်ႇၸႂ်ႈ။ မၼ်းမိူၼ်ၸိူင်ႉၼႆ ဢၵျူဝ်းမၼ်းၼၼ်ႉၼႃႇ တေမႃးပၼ်ၸိူင်ႉၼႆၼႆ။ ဢၼ်ၼႆႉ ႁဝ်းယုမ်ႇယမ်ဝႆႉႁေ ၼေႃႈ ႁဝ်းယုမ်ႇယမ်ဢၵျူဝ်းၸိူင်ႉၼႆႁေ ယွၼ်းတႄႉ တႃႇလူဝ်ႇယွၼ်း ပေႃးႁဵတ်းဢၵျွင်းတြႃးမၼ်းၼႆ ဢၵျူဝ်းတြႃးမၼ်းတိုၼ်းလႆႈ ၸွင်ႇၸႂ်ႈ။ ဢၵျွင်းတြႃးမၼ်းၼၼ်ႉ ႁဝ်းႁဵတ်းၸိူင်ႉႁိုဝ်ၵေႃႈ မၼ်းမႃးၸိူင်ႉၼၼ်ၶိုၼ်းဝႆႉ ၼေႃႈ။ မိူၼ်ၸိူင်ႉႁဝ်းၵႂႃႇယၵ်ႉမၢၼ်ႇႁေ ယုမ်ႉၼၼ်ႉၼႃႇ ၼေႃႈ ဢမ်ႇတၢပ်ႈလူဝ်ႇၵႂႃႇပၼ်ငိုၼ်းၼႆ ၶိုၼ်းယုမ်ႉတေႃႇၵဝ်လႄႈ ဢမ်ႇတၢပ်ႈလူဝ်ႇပၼ်။ ပေႃးယုမ်ႉတေႃႇမၼ်းၵေႃႈ မၼ်းယုမ်ႉတေႃႇႁဝ်းၵမ်းလဵဝ်ဢႃႈ ၸွင်ႇဝႃႈၼႃႇ ၸွင်ႇလႆႈပၼ်ငိုၼ်းၼႃႇ။ ပၼ်ငိုၼ်းၵေႃႈ မၼ်းယုမ်ႉတေႃႇႁဝ်းၼႆ ပေႃးယုမ်ႉတေႃႇမၼ်းလႄႈၼႃႇ။ ဢၵျွင်းတြႃးမၼ်းၼႆႉ ပေႃးမၼ်းလီၸိူင်ႉႁိုဝ်ၼႆၵေႃႈ ဢၵျူဝ်းတြႃးမၼ်းတေလီၶိုၼ်းၸိူင်ႉၼၼ်ၼႆ။ ဢၼ်ႁဝ်းၶႂ်ႈဝႃႈၼေႃႈ ဢၼ်ၼႆႉ ႁဝ်းလူဝ်ႇယုမ်ႇယမ် ဢၵျွင်းဢၵျူဝ်းတြႃးသေလႄႈ လူႇတၢၼ်းၼႆၼေႃႈ။ ဢၼ်ႁဝ်းတေလႆႈယွၼ်းသူးတႄႉ တေလႆႈယွၼ်းသူးႁၢင်ႈၼႃႇၼႆ ယွၼ်းသူးၼိပ်ႉပၢၼ်ႇၼႆ တေလႆႈယွၼ်းသူးႁၢင်ႈ ၼေႃႈ။ ဢၼ်ႁဝ်းၶႃႈလႆႈမႃးႁဵတ်းၵၢၼ်ၵုသူဝ်ႇ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ႁႂ်ႈပဵၼ်ဢၼ်ၵမ်ႉဢၼ်ၶႅမ် ဢၼ်ထႅမ်ဢၼ်ၸွႆႈ တႃႇလႆႈမၵ်ႉၽူဝ်ႇၼိပ်ႉပၢၼ်ႇသေၵမ်းတီႈၶႃႈ။ သူးတွင်းမွင်းယွၼ်းၼင်ႇၼႆသေၼႆႉ ဢၼ်လႆႈႁဵတ်းလႆႈသၢင်ႈ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ၼေႃႈ ႁႂ်ႈလႆႈလီလႆႈပဵၼ် ၵတ်းယဵၼ်ၶျၢမ်းသႃႇ ၸၢတ်ႈၼႆႉၸၢတ်ႈၼႃႈ တေႃႇပေႃးၶဝ်ႈမၵ်ႉၶဝ်ႈၽူဝ်ႇၶဝ်ႈၼိပ်ႉပၢၼ်ႇ ယႃႇႁၢင်ႉယႃႇႁၢတ်ႇ ယႃႇၵၢၼ်ႉယႃႇၵၢင်း တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။